မႂ်ႇသုင်ၶႃႈ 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 မႂ်ႇသုင် ပေႃႈမႄႈပီႈၼွင်ႉႁဝ်း ၵူႈၵေႃႉၵူႈၵူၼ်းၶႃႈ။ မႂ်ႇသုင်တႆးၵေႃႉ ၵူႈၵေႃႉၵူႈၵူၼ်းၶႃႈ။ မႂ်ႇသုင်တႆးၵေႃႉႁၵ်ႉ ၵူႈၵေႃႉၵူႈၵူၼ်းၶႃႈ ႁၵ်ႉၵူႈၵေႃႉၶႃႈ မႂ်ႇသုင်ၶႃႈ။ မႃး မႂ်ႇသုင်ၶႃႈ မႂ်ႇသုင်ၶႃႈ မႂ်ႇသုင်ၶႃႈ။ မႂ်ႇသုင်ၶႃႈ မႂ်ႇသုင် ပေႃႈမႄႈပီႈၼွင်ႉႁဝ်း ၵူႈၵေႃႉၵူႈၵူၼ်းၶႃႈ။ မႂ်ႇသုင်တႆးၵေႃႉ ၵူႈၵေႃႉၶႃႈ။ တီႈၶႃႈႁၵ်ႉလႄႈ ၵႃႇရဝႃႉ ၼပ်ႉယမ် ၵူႈၵေႃႉၵူႈၵူၼ်းၶႃႈ။ မႂ်ႇသုင်တင်းသဵင်ႈၶႃႈ။ ႁၵ်ႉၵူႈၵေႃႉၶႃႈ။ မႂ်ႇသုင်ၶႃႈ။ မိူဝ်ႈၼႆႉ တေဢဝ်လွင်ႈဢီႈယႃ ယႃထိူၼ်ႇယႃၶိူဝ်း သၢမ်မဵဝ်း တေႃႇတႆႇၶႆႈၼႄ ပေႃႈမႄႈပီႈၼွင်ႉၶဝ် ဢဝ်ၵႂႃႇၸႂ်ႉတိုဝ်း ပဵၼ်ၽွၼ်းလီလႆႈ။ ၶေႃႈထီႉၼိုင်ႈၶႃႈ ၶေႃႈထီႉၼိုင်ႈ ပေႃးဝႃႈ ၽႂ်ပဵၼ်တႃမူဝ်း ပေႃးၽႂ်ပဵၼ်တႃမူဝ်း တႃဢမ်ႇႁၼ်လီ ၵေႃႈ ၵေႃႉလႂ်ပဵၼ်ၵေႃႈ သႂ်ႇတူၺ်းၶႃႈၼေႃႈ။ မၢၵ်ႇၸၢင်ႈသုၵ်းသုၵ်းၶႃႈ မၢၵ်ႇၸၢင်ႈသုၵ်းသုၵ်း။ ပေႃးဝႃႈ မၢၵ်ႇၸၢင်ႈၼႆႉ သုၵ်းဢေႃႈၼႆ ၼမ်ႉတေလႅင်မိူၼ်ၼင်ႇလိူတ်ႈၼၼ်ႉၼႃႇ။ ၼၼ်ႉၼႃႇ ပေႃးၽႂ်တႃမူဝ်းၵေႃႈ ဝိပ်ႇဢဝ်မၢၵ်ႇၸၢင်ႈၼၼ်ႉသႂ်ႇ ၼိုင်ႈမဵတ်ႉၼႃႇ။ ဢဝ်ၼမ်ႉယွတ်ႇသႂ်ႇၼႃႇ ဢဝ်ၼမ်ႉယွတ်ႇသႂ်ႇ ပဵၼ်ယႃႈတႃလႅင်း ပဵၼ်ယႃႈတႃလႅင်းၶႃႈၼေႃႈ။ ဢဝ်ၼမ်ႉသႂ်ႇၼႂ်းတႃၵမ်းလဵဝ် ပေႃးတႃမူဝ်းၵေႃႈ မၢၵ်ႇၸၢင်ႈသုၵ်းၶႃႈၼႃႇ။ ဢေႃႈၶႃႈ ယိၼ်းလီယိၼ်းၸူမ်းၶႃႈ မႂ်ႇသုင်မိူၼ်ၵၼ်ၶႃႈ။ ဢၼ်ထီႉသွင် ပေႃးဝႃႈၽႂ်ပဵၼ် ႁူဝ်ၶဝ်ႇၶတ်း ႁူဝ်ၶဝ်ႇၸဵပ်း ပေႃးဝႃႈၽႂ်ပဵၼ်ႁူဝ်ၶဝ်ႇၶတ်း ႁူဝ်ၶဝ်ႇၸဵပ်း ပေႃးၼႆၸိုင် ၶုတ်းဢဝ်ႁၢၵ်ႈမၢၵ်ႇသၢင်းၽေႃး မႃးၶိုၵ်ႉၵိၼ်ၶႃႈၼေႃႈ။ ၶုတ်းဢဝ်ႁၢၵ်ႈမၢၵ်ႇသၢင်းၽေႃး မႃးၶိုၵ်ႉၵိၼ်ၼႃႇၶႃႈၼေႃႈ။ ဢေႃႈၶႃႈ မဵဝ်းထီႉသၢမ်သမ်ႉၼႃႇ မဵဝ်းထီႉသၢမ် မၢၵ်ႇသၢင်းၽေႃးၼႆႉ ယၢင်မၼ်းၶႃႈၼႃႇ ယၢင်မၼ်းတီႈၼုမ်ႇ မၢၵ်ႇၼုမ်ႇမၼ်းၼၼ်ႉ ၶိတ်ႇဢဝ်ၼမ်ႉယၢင်ဢၼ်မီးတီႈမၢၵ်ႇၼုမ်ႇၼုမ်ႇၼၼ်ႉ ဢဝ်မႃးတႃးၼႃႈ ဢဝ်မႃးတႃးၼႃႈ ၼႃႈၽႃႈၵေႃႈႁၢႆ ၼႃႈလမ်ၼႃႈႁဝ်ႈၵေႃႈႁၢႆ ၼႆၶႃႈၼေႃႈ။ လိူဝ်သေၼၼ်ႉ ဢဝ်မၢၵ်ႇသၢင်းၽေႃး ဢၼ်သုၵ်းမၼ်းၶႃႈ မၢၵ်ႇသၢင်းၽေႃးဢၼ်သုၵ်းမၼ်း မၢၵ်ႇသၢင်းၽေႃးဢၼ်သုၵ်းမၼ်းၶႃႈၼေႃႈ။ မၢၵ်ႇသၢင်းၽေႃး ဢၼ်သုၵ်းမၼ်းၶႃႈ။ ၵၼ်ႇတေႃးၶႃႈ ၵိုတ်းၵႂႃႇဢိတ်း ၵိုတ်းၵႂႃႇၵမ်းၼိုင်ႈ ၵိုတ်းၵႂႃႇဢိတ်းဢွၼ်ႇဢွတ်းၼိုင်ႈ ၵၼ်ႇတေႃးၶႃႈ။ မၢၵ်ႇသၢင်းၽေႃးသုၵ်း ပေႃးၵိၼ်ၵေႃႈ ပဵၼ်ယႃလီၶႃႈၼေႃႈ။ မၢၵ်ႇသၢင်းၽေႃးသုၵ်းၼႆႉ ပေႃးၵိၼ်ၼႆႉ ပဵၼ်ဝီႇတႃႇမိၼ်ႇ G ၼႃႈၶႃႈ။ လူဝ်ႇၵိၼ်တႃႇသေႇၶႃႈ မၢၵ်ႇသၢင်းၽေႃးသုၵ်း။ ၵူၺ်းၵႃႈ ဢၼ်ၶႃႈၶႂ်ႈလၢတ်ႈတႄႉ ၽႂ်ၵေႃႈၵိၼ်လႆႈၵူႈၵေႃႉ မၢၵ်ႇသၢင်းၽေႃးသုၵ်းၼၼ်ႉ။ ဢၼ်ၶႃႈၶႂ်ႈလၢတ်ႈတႄႉ မၼ်းလမ်ႇလွင်ႈလိူဝ် မၢၵ်ႇသၢင်းၽေႃးသုၵ်းၶႃႈ။ ပေႃးဝႃႈၽႂ်ပဵၼ်ယေႃးၵႃႇ ပဵၼ်တပ်း ပဵၼ်ယေႃးၵႃႇတပ်း တပ်းႁႅင်ႈတပ်းမႅင်း ယေႃးၵႃႇ ပဵၼ်ယေႃးၵႃႇတႂ် ၼႃႈ၊ ဢၼ်မၢၼ်ႈႁွင်ႉဝႃႈ ၵျွၵ်ႉၵၢတ်ႉ ဢၼ်ဝႃႈၼၼ်ႉ ၵျွၵ်ႉၵၢတ်ႉယေႃးၵႃႇ ဢသုၵ်ႉယေႃးၵႃႇ ဢတႄးယေႃးၵႃႇ ဢၼ်ဝႃႈၼၼ်ႉၼႃႈ၊ မၢၼ်ႈႁွင်ႉၸိူင်ႉၼၼ်။ ယေႃးၵႃႇတပ်း ယေႃးၵႃႇပွတ်ႇ ယေႃးၵႃႇတႂ် သင်ၽႂ်လႂ်ပဵၼ် ပေႃးၼႆၸိုင် မဵတ်ႉမၢၵ်ႇသၢင်းၽေႃးၼၼ်ႉ ၵိၼ်ၼိုင်ႈပွၵ်ႈ ၼိုင်ႈမဵတ်ႉ သွင်မဵတ်ႉ သၢမ်မဵတ်ႉ သီႇမဵတ်ႉ ႁႃႈမဵတ်ႉ ႁူၵ်းမဵတ်ႉ ၸဵတ်းမဵတ်ႉ ၵိၼ်တိၵ်းတိၵ်းၶႃႈ။ ၵူၺ်းၵႃႈ မၼ်းမီးတႃႇသေႇၶႃႈ၊ မၢၵ်ႇသၢင်းၽေႃးသုၵ်းၼႆႉ မၼ်းမီးတႃႇသေႇ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ပေႃးဝႃႈၵိၼ်မၢၵ်ႇသၢင်းၽေႃးၼႆၸိုင် ဢဝ်မဵတ်ႉမၢၵ်ႇသၢင်းၽေႃးသုၵ်းၼၼ်ႉ တၢၵ်ႇႁႅင်ႈႁႅင်ႈ တမ်ၽွင်ၽွင် သႂ်ႇၼႂ်းဢိူပ်ႇဝႆႉ။ ပေႃးဝႃႈတၢၵ်ႇႁႅင်ႈႁႅင်ႈ တမ်ၽွင်ၽွင် သႂ်ႇၼႂ်းဢိူပ်ႇဝႆႉဢႃႈ ပေႃးၵၢင်ၼႂ် ပေႃးၵိၼ်ၶဝ်ႈယဝ်ႉ ၽေႃႇၵိၼ်ၼိုင်ႈၸေႃႉ ၼိုင်ႈၸေႃႉၶႃႈၼႃႈ၊ ၽေႃႇၵိၼ်ၼိုင်ႈၸေႃႉ ၼိုင်ႈၸေႃႉၶႃႈ။ မဵတ်ႉမၢၵ်ႇသၢင်းၽေႃးၼၼ်ႉ ပဵၼ်ဢီႈယႃ ယေႃးၵႃႇတပ်း ယေႃးၵႃႇတႂ် ယေႃးၵႃႇပွတ်ႇၶႃႈၼႃႈ။ ပဵၼ်တပ်းပဵၼ်တႂ် ယေႃးၵႃႇၼၼ်ႉ ႁၢႆၶႃႈ၊ ႁၢႆတႄႉတႄႉၼေႃႈ။ ဢၼ်ၼႆႉၵေႃႈ မဵတ်ႉမၢၵ်ႇသၢင်းၽေႃး။ ဢၼ်ၼႆႉသမ်ႉပဵၼ်ၶႄႇထဝ်ႈၼႃႈ၊ ၶႄႇထဝ်ႈ ဢသၢၵ်ႈ 70 ပၢႆ ၵေႃႉၼိုင်ႈလၢတ်ႈဝႃႈ မဵတ်ႉမၢၵ်ႇသၢင်းၽေႃးၼႆႉၼႃႈ မၼ်းၸဝ်ႈဢဝ်ၵိၼ်မိူၼ်ၸိူင်ႉၼဵင်ႈဝႃႈ၊ ပေႃးၵိၼ်ၶဝ်ႈ သူင်းၵိၼ်ၼိုင်ႈၸေႃႉ၊ ပေႃးၵိၼ်ၶဝ်ႈ သူင်းၵိၼ်ၼိုင်ႈၸေႃႉ ပဵၼ်ယႃလီၼႆဝႃႈ မၼ်းၸဝ်ႈဝႃႈ။ ဢၼ်ၼႆႉၵေႃႉၼိုင်ႈ။ ထႅင်ႈၵေႃႉၼိုင်ႈသမ်ႉလၢတ်ႈဝႃႈ မဵတ်ႉမၢၵ်ႇသၢင်းၽေႃးၼႆႉ ပေႃးဝႃႈတၢၵ်ႇႁႅင်ႈတမ်ၽွင်ဝႆႉဢႃႈ ပေႃးၵိၼ်ႁႂ်ႈၸေႃႉ ၼွၵ်ႈၼမ်ႉဢုၼ်ႇၵိၼ်ၼႆႉၼႃႈ သလိူၵ်ႈႁၢႆၼႃႈၶႃႈ၊ ပဵၼ်သလိူၵ်ႈၵေႃႈႁၢႆၼႃႈၶႃႈ၊ ပဵၼ်ယေႃးၵႃႇသလိူၵ်ႈၵေႃႈႁၢႆၼႃႈၶႃႈ ၼႃႈ၊ ပဵၼ်ယေႃးၵႃႇသလိူၵ်ႈ သလိူၵ်ႈလိူတ်ႈဝႃႈ သလိူၵ်ႈ သပ်ႉပတသလိူၵ်ႈၼၼ်ႉၼႃႇၼေႃႈ၊ ယေႃးၵႃႇသလိူၵ်ႈၵေႃႈႁၢႆၼႃႈၶႃႈဢေႃႈ ၼႃႈ။ ဢေႃႈၶႃႈ သမ်ႉသိုပ်ႇထႅင်ႈမဵဝ်းၼိုင်ႈၶႃႈ၊ သိုပ်ႇထႅင်ႈမဵဝ်းၼိုင်ႈ။ ဢၼ်ၼႆႉၵေႃႈ လူဝ်ႇလႆႈတွင်းၵၼ်ဝႆႉတႄႉတႄႉ၊ ၵူၼ်းပဵၼ်ၼမ်ၼႃႇ၊ ၵူၼ်းပဵၼ်ၼမ်ၼႃႇ။ ပေႃးၽႂ်ၼင်ႈႁႄၵေႃႈ ပေႃႇလူမ်းၼူၶိုၼ်ႈ၊ ဢမ်ႇၼၼ်ၵေႃႈ ၼင်ႈႁႄၵေႃႈ ပေႃႇၶႃၼဵတ်း၊ ပွင်ႇၼဵတ်းဢဝ်တႄႉ ဢမ်ႇၵႂႃႇလႂ်လႄႈ ဢမ်ႇၸႂ်ႈ။ ပွင်ႇၼင်ႈႁိုင်ဢဝ် ၵိုင်ႉၵၢင်ႉလုၵ်ႉဢမ်ႇလႆႈ၊ ဢလူဝ်း ၶႃၼဵတ်း ၶႃၼဵတ်း ဢလူဝ်း တိၼ်ၼဵတ်း တိၼ်ၼဵတ်းၼႆ ၵႆႉၵႆႉယိၼ်းၵႄႈ။ ပေႃးပဵၼ်ၸိူင်ႉၼၼ်သမ်ႉ ၽႂ်လႂ်ပဵၼ်ၶႃၼဵတ်း တိၼ်ၼဵတ်း ပေႃးၼႆၸိုင် ဢၼ်ၼႆႉၵေႃႈ ငၢႆႈၼႃႇၶႃႈ၊ ဢီႈယႃမၼ်း ငၢႆႈၼႃႇၶႃႈ။ ပေႃးၽႂ်ပဵၼ် တိၼ်ၼဵတ်း ၶႃၼဵတ်း မိုဝ်းၼဵတ်း ၼဵတ်းသင်ၵေႃႈယဝ်ႉၶႃႈ၊ ပေႃးပဵၼ်ၼဵတ်းဢၼ်ၼၼ်ႉၼႃႇ ပဵၼ်ၼဵတ်းပဵၼ်ၼႃ သပ်ႉပတ ၵူႈမဵဝ်းၼၼ်ႉၼႃႇ ၵႂႃႇသိုဝ်ႉမေႃႈလိၼ်မႂ်ႇမႂ်ႇမႃး လုၵ်ႈၼိုင်ႈၶႃႈၼႃႇ၊ ၵႂႃႇသိုဝ်ႉမေႃႈလိၼ်မႂ်ႇမႂ်ႇမႃး ၼိုင်ႈလုၵ်ႈ၊ မႃးဢဝ်ႁူဝ်ၶႃးႁွမ် လႄႈတင်းၶိင် တူမ်ႈသေယဝ်ႉၵေႃႈ ၵိၼ် ၼႃႇ၊ တူမ်ႈသေယဝ်ႉၵေႃႈၵိၼ်။ ဢၼ်ၼႆႉ ယေႃးၵႃႇၼဵတ်းၼဵတ်းၼႃၼႃ၊ ပဵၼ်ၼဵတ်း ၶႃၼဵတ်း တိၼ်ၼဵတ်း ၼဵတ်း ၶႃၼဵတ်း တိၼ်ၼဵတ်း ႁၢႆၶႃႈ၊ ႁၢႆဢဝ်ၶႃႈ၊ ႁၢႆတႄႉတႄႉၶႃႈၼေႃႈ။ သမ်ႉထႅင်ႈ ပေႃးၽႂ်ၶႂ်ႈၵိၼ်ယႃႈၶိုဝ်ႇ ၵိၼ်တႅၼ်းၼမ်ႉၵေႃႈလႆႈၼႆႉ၊ ပေႃးၵိၼ်ယႃႈၶိုဝ်ႇဢၼ်ၼႆႉသမ်ႉ လီၼႃႇ ၼႃႇ လီၼႃႇ။ ၶူၼ်ႁူဝ်ၵေႃႈလီ သၢႆတႃၵေႃႈလီ တပ်းၵေႃႈလီ ပွတ်ႇၵေႃႈလီ တႂ်ၵေႃႈလီ မမ်ႉၵေႃႈလီ။ ဢၼ်ၼႆႉၵေႃႈ ၵႂႃႇသိုဝ်ႉမေႃႈလိၼ်မႂ်ႇမႂ်ႇမႃးထႅင်ႈလုၵ်ႈၼိုင်ႈၶႃႈ။ မေႃႈလိၼ်မႂ်ႇမႂ်ႇ ပေႃးသိုဝ်ႉမႃးၼႆႉ ဢၼ်ၼႆႉတင်ႈထၢၼ်ႇၼႃႇ တင်ႈထၢၼ်ႇ တင်ႈၾႆးလွႆးလွႆး ႁႂ်ႈၼမ်ႉႁႅင်ႈၶိုင်ႈၼိုင်ႈၵႃႈ ဢၼ်ၼႆႉတႄႉၼႃႇ မၼ်းလႆႈၶိုၵ်ႉႁိုင်ဝႆႉလူးၼႃႇ။ ပေႃးဝႃႈ ပေႃးဝၼ်းၸၼေႇၼႃႇ ပေႃးဝၼ်းၸၼေႇ ပေႃးဝၼ်းၸၼေႇ ဝၼ်းသဝ်ၼႆႉၵေႃႈ ၵႂႃႇဢဝ်ၶဝ်ႈသၢၼ်ၼႆႉ ဝႆႈဢဝ်ႁၢၵ်ႈမၢၵ်ႇၽႃႉၼႃႇ ႁၢၵ်ႈမၢၵ်ႇၽႃႉ ၵႅတ်းဢဝ်ႁႄႈႁၢၵ်ႈမိုဝ်း ဢၼ်တိူၼ်းၵႂႃႇတၢင်းဢွၵ်ႇ ယဝ်ႉၵေႃႈ ႁၢၵ်ႈတွင်ႁုၵ်း ဢၼ်ၼႆႉၵေႃႈ လႆႈၵႂႃႇဝႆႈဢဝ်ၵႂႃႇၼႃႇ ဢဝ်ၶဝ်ႈသၢၼ်ၵႂႃႇဝႆႈဢဝ် ဢဝ်ဝၼ်းသဝ် ဢၼ်တိူၼ်းၵႂႃႇတၢင်းဢွၵ်ႇမိူၼ်ၵၼ်ၼႃႇ ႁၢၵ်ႈတွင်ႁုၵ်း ႁၢၵ်ႈမၢၵ်ႇၽႃႉ ယဝ်ႉၵေႃႈ မႃးသႂ်ႇၶိင် သႂ်ႇႁူဝ်ၶႃးႁွမ် သႂ်ႇမွၵ်ႇဢၼ်သၼ်းၼႃႇ ဢဝ်မႃးတူမ်ႈလေႃးၵၼ်ၼႃႇ ႁေၵေႃႈ ၵိၼ်တႅၼ်းၼမ်ႉ ၵိၼ်တႅၼ်းၼမ်ႉၵေႃႈလႆႈၼႆႉ ၵိၼ်တႅၼ်းၼမ်ႉ ပေႃးတွင်ႉမႆႈၼမ်ႉဢၼ်ၵေႃႈ ၵိၼ်ၵေႃႈလႆႈၼႃႇ ပေႃးတူမ်ႈသုၵ်းဝႆႉ ဢဝ်ဢၼ်ၸႅတ်ႈၼမ်ႉထွင်ၼမ်ႉႁႂ်ႈထွင်ႁႂ်ႈၵိၼ် လႆႈဝႃႈပဵၼ်ယႃလီၶႃႈ ပဵၼ်ယႃလီ။ လၢတ်ႈတူၺ်းၵၼ်ၼႆၵွၼ်ႇ မိူဝ်ႈၼႆႉၼႃႇ မိူဝ်ႈၽုၵ်ႈၵႂႃႇႁႃ ၵႂႃႇမႃးလၢတ်ႈၼႄထႅင်ႈ။ မိူဝ်ႈၼႆႉ လွင်ႈထီႉၼိုင်ႈၼႆႉ ယဝ်ႉၵႃႈၼႆႉၼႃႇ လွင်ႈထီႉၼိုင်ႈ ယဝ်ႉၵႃႈၼႆႉ။ ၵမ်းၼႆႉ သိုပ်ႇလွင်ႈထီႉသွင် လွင်ႈထီႉသွင်ၼႆႉ ၶႃႈႁဝ်းမႃးယူႇမိူင်းထႆးၵေႃႈ မႃးပီယၢဝ်း 1984 တင်ႈတႄႇႁူႉၸၵ်းဝႃႈ သဵၼ်ႈတၢင်းမႃးမိူင်းထႆး ပဵၼ်လုၵ်ႈဢွၼ်ႇ မႃးယူႇမိူင်းထႆးၼႆႉၵေႃႈ ႁိုင်ဢႃႈၼေႃႈ။ မိူဝ်ႈမိူဝ်ႈမႃးမႃး မိူဝ်ႈမိူဝ်ႈမႃးမႃးၵႃႈ ၵူၺ်းၵႃႈ မိူဝ်ႈလဵဝ်ၼႆႉ ၶႃႈႁဝ်းလႆႈဝႆႉ ၶႂ်ႈႁႂ်ႈပီႈၼွင်ႉႁဝ်း ၽူႈထွမ်ႇငိၼ်းႁဝ်း လႆႈပဵၼ်ၵူၼ်းမၢၵ်ႈၵူၼ်းမီးၼႃႇ လႆႈပဵၼ်ၵူၼ်းမၢၵ်ႈၵူၼ်းမီး။ ၶႃႈႁဝ်းလႆႈၵႂႃႇဢုပ်ႇမႅၼ်ႈ ၵူၼ်းဢၼ်ပိူၼ်ႈႁဵတ်းၵၢၼ်ပၢႆးမၢၵ်ႈမီး ၼႂ်းမိူင်းထႆး မိူၼ်ၸိူင်ႉတႆးႁဝ်းၼႆႉၵႃႈ မိူၼ်ၸိူင်ႉတႆးႁဝ်းၼႆႉ ဢၼ်မိူၼ်တႆးႁဝ်းၼႆႉၵႃႈ မၼ်းမီးလၢႆသႅၼ်းၼႃႇ မီးလၢႆသႅၼ်း။ သႅၼ်းဢၼ်ပိူၼ်ႈၵျႃႉႁႂ်ႈပိူၼ်ႈမီးဢလၢင်းယႂ်ႇ ဢလၢင်းလူင်ၼၼ်ႉတႄႉ ပိူၼ်ႈႁဵတ်းထႅင်ႈမဵဝ်းၼိုင်ႈ။ ဢၼ်သႅၼ်းဢၼ်ပိူၼ်ႈသမ်ႉမီးပိင်ႇၺႃႇႁေလႄႈ ႁဵတ်းဢွၵ်ႇႁေမဵဝ်း ႁေမဵဝ်းၼၼ်ႉ သမ်ႉပဵၼ်ထႅင်ႈမဵဝ်းၼိုင်ႈၼႃႇ။ ႁဵတ်းဢွၵ်ႇတၢင်းၶၢႆၼႆႉ ၼိုင်ႈၵေႃႉၼႆႉ ၶဝ်တေႁဵတ်းၼိုင်ႈမဵဝ်း ပဵၼ်ၼႃႇ ၶဝ်ႁဵတ်းတႄႉႁဵတ်းဝႃႈၼႃႇ ႁဵတ်းမဵဝ်းလႂ်ၵေႃႈ ဢၼ်ၸိူဝ်းၼၼ်ႉ သမ်ႉပဵၼ်ထႅင်ႈမဵဝ်းၼိုင်ႈ။ သမ်ႉၵူၼ်းပိင်ႇၺႃႇ မေႃပၢၼ်ၵၢင် ၶတ်းၸႂ်ပၢၼ်ၵၢင် ၵူၼ်းမၢၵ်ႈမီးပၢၼ်ၵၢင် ဢၼ်ၼႆႉသမ်ႉ ဢဝ်တေႃႇဝႃႈ ၺႃးသင်ၵေႃႈ ဢဝ်သင်တေႃႇဝႃႈ ၼၼ်ႉၼႆႉသမ်ႉမဵဝ်းၼိုင်ႈ။ ပေႃးမႃးလဵပ်ႈႁဵၼ်းတူၺ်း ၵၢၼ်မၢၵ်ႈမီး ဢၼ်ၶဝ်ႁဵတ်းသၢင်ႈမိူင်းၶိုၼ်ႈယႂ်ႇမႂ်ႇသုင် မိူင်းသထေး ဢၼ်ႁဝ်းဝႃႈၼၼ်ႉ ၶဝ်ၸဝ်ႈႁဵတ်း မီးပၵ်းမီးပိူင် မီးၵၢၼ်ဝၢင်းၽႅၼ်ဝႆႉ မီးၵၢၼ်ထတ်းသၢင်ႁေ ဝၢင်းၽႅၼ်ႁေ ယဝ်ႉၵေႃႈ ဢၼ်ပိူၼ်ႈဝႃႈ တၢင်းၽိတ်း တၢင်းထုၵ်ႇ တၢင်းထုၵ်ႇ တၢင်းၽိတ်း ၸၢမ်းတူၺ်းၼႃႇ ၽိတ်းၽိတ်းထုၵ်ႇထုၵ်ႇ ၽိတ်းၵေႃႈ ဢမ်ႇပဵၼ်သင် ထုၵ်ႇၵေႃႈဢမ်ႇပဵၼ်သင် ၵူၺ်းၵႃႈ ႁဵတ်းၸၢမ်းတူၺ်း ႁဵတ်းၸၢမ်းတူၺ်း။ ပေႃးဝႃႈမၼ်ႈၸႂ်ၼႆ ပေႃးမၼ်ႈၸႂ် ၶဝ်ၸင်ႇၵွႆႈဢွၵ်ႇတူဝ်ၼႃႇ။ ပေႃးဢမ်ႇပႆႇမၼ်ႈၸႂ်ၼႆ ၶဝ်ဢမ်ႇဢွၵ်ႇတူဝ်။ ၶဝ်ၵေႃႈႁဵတ်းၵိၼ်ႁင်းၵူၺ်းၶဝ် ၶဝ်ႁဵတ်းလဵင်ႉတႆးၵေႃႉၶဝ်ႁေ ၶဝ်ႁဵတ်းလူႇႁဵတ်းတၢၼ်းႁေ ႁဵတ်းၵိၼ်ႁေၼႆၵေႃႈ ပေႃးၶဝ်ဢမ်ႇမၼ်ႈၸႂ်။ ပေႃးၶဝ်မၼ်ႈၸႂ်ၼႆ ပေႃးမၼ်ႈဢူၵ်းမၼ်ႈၸႂ်မဵဝ်းလႂ်ၵေႃႈယဝ်ႉ ၵၢၼ်မၢၵ်ႈမီးၶဝ်ၼၼ်ႉ ၶဝ်ၸင်ႇၵွႆႈဢွၵ်ႇတူဝ်။ ဢွၵ်ႇတူဝ်ဝႃႈ ဢမ်ႇၵိုင်ႉၵၢင်ႉဢွၵ်ႇၵမ်းလဵဝ် ၵွႆႈဢွၵ်ႇၵမ်းဢိတ်းၵမ်းဢိတ်း ႁေၵေႃႈ ပေႃးၶဝ်ဢွၵ်ႇၵေႃႈၼႆ ပေႃးၵေႃႉလႂ်ၵေႃႈဝႃႈ လီဢိူဝ်ႈ ၵျႃႉဢိူဝ်ႈ ၶႅမ်ႉဢိူဝ်ႈ မႅၼ်ႈဢိူဝ်ႈ ၸိုဝ်ႈၸႂ်ႈဢိူဝ်ႈၼႆ ပေႃးၵူၼ်းပၼ်ႁႅင်းၼမ်ယဝ်ႉၼႆ ၶဝ်ၵေႃႈဢမ်ႇပႆႇႁဵတ်းၵမ်းလဵဝ် ၶဝ်သမ်ႉၵႂႃႇယွၼ်း ႁႂ်ႈတၢင်းၽၢႆႇထတ်းသၢင်ၶဝ်ၼၼ်ႉ မၵ်းမၼ်ႈပၼ်ၶဝ်ၸဝ်ႈၵွၼ်ႇ။ ပေႃးဝႃႈပိူၼ်ႈမၵ်းမၼ်ႈယဝ်ႉၼႆ ၼႃႇ ပေႃးမၵ်းမၼ်ႈယဝ်ႉ ပေႃးပိူၼ်ႈထတ်းသၢင်ဝႃႈ ဢိူဝ်ႈ လွတ်ႈၽေးယဝ်ႉ ႁဵတ်းတၢင်းၶၢႆလႆႈယဝ်ႉၼႆ ပိူၼ်ႈႁွင်ႉဝႃႈ ၵႂၢမ်းမိူင်းၼႆႉ ပိူၼ်ႈႁွင်ႉဝႃႈ ၽၢၼ်ႇ ဢေႃးယေႃး ၼႃႇ။ ပေႃးၽၢၼ်ႇ ဢေႃးယေႃး ၶဝ်ၸင်ႇၵွႆႈႁဵတ်းၶၢႆ။ ၶဝ်ႁဵတ်းၸိူင်ႉၼႆ ၶဝ်ဢမ်ႇလႃႈလီႈႁဵတ်းၶႃႈ။ ပေႃးႁဝ်းထၢင်ႇဝႃႈ မဵဝ်းၼႆႉလီဢိူဝ်ႈၼႆ ပေႃးဢထၢင်ႇႁဝ်းၼႆ မၼ်းဢမ်ႇလႆႈၶႃႈၼႃႇ။ မၼ်းတေလႆႈၵိၼ်တူၺ်း ၵိၼ်တူၺ်း ၵိၼ်တူၺ်း လဵင်ႉတူၺ်းပိူၼ်ႈ ၵိၼ်တူၺ်းပိူၼ်ႈ လဵင်ႉတူၺ်းပိူၼ်ႈ။ မိူဝ်ႈလႂ်ပိူၼ်ႈၵွၼ်ႇၸိူဝ်းၼၼ်ႉၵေႃႈ ပိူၼ်ႈဝႃႈလီၼမ်ယဝ်ႉၼႆ ပေႃးဝႃႈလီၼမ်ယဝ်ႉၼႆ ၶဝ်ၵေႃႈၶိုၼ်းထတ်းသၢင်တူၺ်း ပေႃးၸိုဝ်ႈၸႂ်ႈလႅပ်ႈတေၵျႃႉၼႆ ၶဝ်ၸင်ႇၵွႆႈၵႂႃႇယွၼ်း ၸင်ႇၵွႆႈၵႂႃႇယွၼ်းတၢင်ႇဢၶႂၢင်ႉၼၼ်ႉ။ ဢၶႂၢင်ႉၼၼ်ႉ ပိူၼ်ႈႁွင်ႉဝႃႈ ပေႃးပၼ်ဢၶႂၢင်ႉၼႆ ပိူၼ်ႈႁွင်ႉဝႃႈ ၽၢၼ်ႇ ဢေႃးယေႃး မီး ဢေႃးယေႃး။ ပေႃးၸိူင်ႉၼၼ် ၶဝ်ၸင်ႇၵွႆႈႁဵတ်းၶၢႆ။ ဢၼ်ၶဝ်တေမႃးလၢတ်ႈတႄႉ မၼ်းၵေႃႈဝႃႈ တီႈၶဝ်လႆႈဢုပ်ႇမႅၼ်ႈတႄႉဝႃႈ ၵူၼ်းၼႆႉ ပေႃးႁဵတ်းၵၢၼ် ႁႂ်ႈမၢၵ်ႈႁႂ်ႈမီးၼႃႇ ႁႂ်ႈမၢၵ်ႈမီးၼၼ်ႉ မၼ်းၵေႃႈလူဝ်ႇလၢႆမဵဝ်းၼႃႇၶႃႈၼႃႇ။ မၼ်းဢမ်ႇၸႂ်ႈဝႃႈ လူဝ်ႇမဵဝ်းလဵဝ်ၵူၺ်း လူဝ်ႇလၢႆမဵဝ်းၼႃႇ။ ဢၼ်မဵဝ်းၶဝ်တေမႃးလၢတ်ႈ မိူဝ်ႈၼႆႉ တေမီးယူႇ ၼႂ်းဢၼ်ၼၼ်ႉ တေပႃးသွင်လွင်ႈ။ လွင်ႈထီႉၼိုင်ႈၼႃႇ လွင်ႈထီႉၼိုင်ႈၼႆႉ ၶဝ်ဝႃႈ တွၼ်ႈတႃႇတေပဵၼ်ၵူၼ်းမၢၵ်ႈၵူၼ်းမီးၶိုၼ်ႈမႃးၵေႃႉၼိုင်ႈၼႆႉ မၼ်းလုၵ်ႉတီႈၵူၼ်းၽၢၼ်ႁႂ်ႈမႃး။ ပေႃးႁဝ်းၵႂႃႇယူႇတီႈလႂ်ၵေႃႈယဝ်ႉ တီႈႁဝ်းယူႇသဝ်းၼၼ်ႉ မၢင်တီႈၼႆႉၼႃႇ ပၼ်ဢၵျူဝ်းႁဝ်းၵႄႈ မၢင်တီႈၼႆႉ ႁဝ်းလႆႈႁပ်ႉၽွၼ်းလီ တႄႉတႄႉဝႃႈဝႃႈ။ ပေႃးႁဝ်းတေၵႂႃႇယူႇၼႆႉ ႁဝ်းတေၵႂႃႇယူႇတီႈလႂ်ၵေႃႈယဝ်ႉ ယႃႇပေဢိူဝ်ႈၼႃႇ ယႃႇပေဢိူဝ်ႈ။ ပေႃးပိူၼ်ႈဝႃႈ မႃးယူႇတီႈၼႆႈလႄႈ ပၼ်ယူႇလၢႆလၢႆၵူၺ်းၼႃႇ ယႃႇပေဢိူဝ်ႈလႃးလႃးၼႃႇ။ ဢၼ်ၼႆႉပဵၼ်ၶဝ်ၸဝ်ႈလၢတ်ႈၼႄၶႃႈၼႃႇ။ ပေႃးပိူၼ်ႈဝႃႈ မႃးယူႇတီႈႁဝ်းၼႆႉလႄႈ ႁဝ်းပၼ်ယူႇလၢႆလၢႆၵူၺ်း ယႃႇပေဢိူဝ်ႈ ယႃႇပေဢိူဝ်ႈ ယႃႇပေႁပ်ႉပၢၵ်ႇလႃးလႃးၼႆ ၶဝ်ဝႃႈၸိူင်ႉၼၼ် ၵႂၢမ်းထႆးတႄႉ။ ပေႃးဝႃႈ ဢိူဝ်ႈ ၼႆၼႆႉ ပွင်ႇဝႃႈ ႁဝ်းႁပ်ႉပၢၵ်ႇၶဝ်ဝႃႈ ယႃႇပေႁပ်ႉပၢၵ်ႇ ယႃႇပေဢိူဝ်ႈလႃးလႃး။ တီႈယူႇၼႆႉ လမ်ႇလွင်ႈၼႃႇ ၼႆၶႃႈဝႃႈ။ တႃႇတေပဵၼ်ၵူၼ်းမီးၼႆႉ တီႈယူႇၼႆႉ လမ်ႇလွင်ႈၼႃႇ။ ပေႃးတီႈယူႇမႅၼ်ႈ ပေႃးၼႆၸိုင် တီႈၼၼ်ႈၼႃႇ တေပႃးႁဝ်းမၢၵ်ႈမီး။ မၢင်ပွၵ်ႈၼႆႉ ႁဝ်းၵႂႃႇၶၢတ်ႈယူႇႁိူၼ်းပိူၼ်ႈ ႁဝ်းၶၢတ်ႈယူႇ 20 ပီ ႁဝ်းၵႂႃႇ ထူဝ်းလၵ်းမၢတ်ႈႁေ တႃႇ 20 ပီၼႆႉၼႃႇ ႁဝ်းတေယွၼ်းယူႇတႃႇ 20 ပီၵႃႈၼၼ်ႉၼႃႇ။ ၼႂ်းၶၢဝ်းတၢင်းႁဝ်းလႆႈထူဝ်းလၵ်းမၢတ်ႈဝႆႉ 20 ပီၼၼ်ႉ မၼ်းၶႅမ်ႉၼႃႇ တီႈၼၼ်ႈၼၼ်ႉ တီႈယူႇၵႃႈၼၼ်ႉၼႃႇ။ ႁဝ်းၵေႃႈသမ်ႉပေႃးၵဵပ်းလႆႈႁွမ်လႆႈ ၸူႉလႆႈငိုၼ်း ၵႂႃႇဝႆႉၼႂ်းယေးငိုၼ်းၼႆႉ ၼမ်ဝႃႈၼမ်ဢႃႈ။ ၵမ်းၼႆႉ ပေႃးတဵမ် 20 ပီယဝ်ႉၼႆ ပေႃးၸဝ်ႈႁိူၼ်းၼၼ်ႉ ဢမ်ႇပၼ်ႁဝ်းယူႇၼႃႇ ႁဝ်းသမ်ႉတေလႆႈပၢႆႈ သမ်ႉတေလႆႈၵႂႃႇယူႇတီႈမႂ်ႇ။ မၢင်ပွၵ်ႈၼႆႉၼႃႇ မၢင်ၵေႃႉၼႆႉဝႃႈ ၶဝ်ႁဵတ်းမႃး ႁႃမႃး ႁွမ်မႃးၼႆႉ ၶၢဝ်းတၢင်း 20 ပီၼႆႉ ၶဝ်မီးၼမ်ဢႃႈၼမ်ဢႃႈ ငိုၼ်းၶမ်းၼႆႉၼမ်ၼႃႇ။ ၵူၺ်းၵႃႈ ပေႃးၵႂႃႇယူႇတီႈမႂ်ႇ ပေႃးဢမ်ႇမႅၼ်ႈတီႈၼႆႉၼႃႇ ၶၢဝ်းတၢင်း 2 ပီၼႃႇ ၶၢဝ်းတၢင်း 2 ပီ တူၵ်းလူင်းၵႂႃႇၵမ်းလဵဝ်ၶႃႈ။ ၵႂၢမ်းထႆးၼႆႉ ၶဝ်ဝႃႈ ယွပ်ႈလူင်းၵမ်းလဵဝ်ၼႃႇ ယွပ်ႈလူင်းၵမ်းလဵဝ် ပေႃးဢမ်ႇမႅၼ်ႈတီႈ ဝႃႈၼၼ်ၼႃႇ။ ယွပ်ႈလူင်း ဝႃႈၵေႃႈ ၵႂၢမ်းတႆးၶဝ်ၵေႃႈဝႃႈ ယွမ်းလူင်းၵမ်းလဵဝ် ၼႆၼၼ်ႉၼႃႇၼေႃႈ ယွမ်းလူင်းၵမ်းလဵဝ်ဢႃႈ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ပေႃႈမႄႈပီႈၼွင်ႉႁဝ်း ဢၼ်ယူႇတီႈလႂ်ၵေႃႈလီ တီႈတေၵႂႃႇယူႇၵႂႃႇသဝ်းၼႆႉ တေယူႇၵႃႈလႂ်ၵေႃႈလီ ပေႃးၵႂႃႇယူႇၼႆႉ ယႃႇပေဢိူဝ်ႈပိူၼ်ႈလႃးလႃး ဢၼ်လုင်းသြႃႇဝႃႈၼၼ်ႉ တႃႁဝ်းလူဝ်ႇႁၼ်ဢိူဝ်ႈ တႃႁဝ်းလူဝ်ႇၵႂႃႇတူၺ်း။ ပေႃးဝႃႈ ပိူၼ်ႈလၢတ်ႈဝႃႈ ႁိူၼ်းၼႆႉ ပဵၼ်တူဝ်ၵဵပ်းငိုၼ်း ႁိူၼ်းၼႆႉ ပဵၼ်တူဝ်ၵဵပ်းငိုၼ်း။ ၵူၼ်းၼႆႉ ပဵၼ်တူဝ်ႁႃငိုၼ်း ၼႆၶႃႈဝႃႈ။ ၵူၼ်းၼႆႉ ပဵၼ်တူဝ်ႁႃငိုၼ်း၊ ႁိူၼ်းၼႆႉသမ်ႉ ပဵၼ်တူဝ်ၵဵပ်းမၼ်း။ တေၵဵပ်းလႆႈႁႃႉ ဢမ်ႇၵဵပ်းလႆႈ၊ တေၸူႉလႆႈႁႃႉ ဢမ်ႇၸူႉလႆႈ၊ တေႁွမ်လႆႈႁႃႉ ဢမ်ႇႁွမ်လႆႈ၊ ပဵၼ်ႁိူၼ်းၼၼ်ႉ ၼႆၶႃႈဝႃႈ။ ႁိူၼ်းၼႆႉ ပဵၼ်တူဝ်ၵဵပ်းငိုၼ်း ၼႆဝႃႈ။ ၵမ်းၼႆႉ ၵူၼ်းၼၼ်ႉ ပဵၼ်တူဝ်ႁႃငိုၼ်း၊ ၵူၼ်းၼႆႉ ပဵၼ်တူဝ်ႁႃငိုၼ်း။ ၵူၼ်းႁဝ်းၼႆႉ မီးၼိူဝ်ႉလိူတ်ႈ ထၢတ်ႈလေးပႃး တိုၼ်ႇမႃးၵေႃႈ ၵႂႃႇႁႃငိုၼ်းတႄႉ။ မၼ်းမိူၼ်ၸိူင်ႉႁဝ်းလုၵ်ႉၵႂႃႇၵေႃႈ ၵႂႃႇႁဵတ်းၵၢၼ်၊ လုၵ်ႉၵႂႃႇၵေႃႈ ႁဵတ်းၵၢၼ်ၼႃႇ၊ ႁဵတ်းၵၢၼ်တင်းၽႂ်မၼ်း ႁႃငိုၼ်းတင်းၽႂ်မၼ်းၼႃႇ။ ၵူၺ်းၵႃႈ လမ်ႇလွင်ႈသုတ်းၼႆႉ ႁိူၼ်းဢၼ်ႁဝ်းယူႇၼၼ်ႉဝႃႈ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ႁိူၼ်းဢၼ်ႁဝ်းယူႇၼၼ်ႉ တေလႆႈမိူၼ်ၼင်ႇလုင်းသြႃႇဝႃႈၼၼ်ႉၼႃႇ ၼႃႇ။ လုင်းသြႃႇလၢတ်ႈမိူဝ်ႈၶမ်ႈဝႃးၵေႃႈ လၢတ်ႈပေႃႈမႄႈပီႈၼွင်ႉၶဝ်ဝႃႈ ႁိူၼ်းၼႆႉ ၼမ်ႇပၢတ်ႈၼိုင်ႈ တေလႆႈၽုၺ်ႇၶဝ်ႈ ၼႃႇ၊ ၼမ်ႇပၢတ်ႈၼိုင်ႈ တေလႆႈၽုၺ်ႇၶဝ်ႈ၊ ပိုၼ်ႉတေလႆႈပဵင်းၵၼ်၊ ထၢင်ၽၢႆတေလႆႈတႅမ်ႇလူင်း၊ သွင်ႇၽႆးတေလႆႈတႅမ်ႇလူင်းထႅင်ႈ၊ ၽၵ်းတူၽုၺ်ႇၶဝ်ႈ တေလႆႈမီးတိၼ်ၽၵ်းတူၼႃႇ၊ ၶွပ်ႇၽၵ်းတူ၊ တၢင်းတိၼ်မၼ်း တေလႆႈမီးၶွပ်ႇၽၵ်းတူဝႆႉ။ ယဝ်ႉၵေႃႈ ပေႃးၵႂႃႇတၢင်းလင်သုတ်း သင်ဝႃႈၽၵ်းတူႁူးၼၼ်ႉ ပွင်ႇၵႂႃႇၼႂ်းသူၼ်ၼႂ်းႁိူၵ်ႈပိူၼ်ႈၼႆၸိုင် ဢၼ်ၼၼ်ႉၵေႃႈ တေလႆႈမီးၶွပ်ႇၽၵ်းတူ မီးတိၼ်ၽၵ်းတူမိူၼ်ၵၼ်ၼႃႇ။ ႁိူၼ်းၼႆႉ ႁႂ်ႈမႅၼ်ႈမဵဝ်းမၼ်း ၼိုင်ႈ ၽၵ်းတူၽုၺ်ႇၶဝ်ႈ၊ သွင် ထၢင်ၽၢႆ၊ ထၢင်ၽၢႆလူင် ဝၢႆႇတၢင်းၶၢင်ႈ တႅမ်ႇလူင်း၊ သွင်ႇၽႆး ဝၢႆႇတၢင်းၶၢင်ႈ တႅမ်ႇလူင်း၊ ဢၼ်ၼႆႉ ၸင်ႇၵွႆႈမႅၼ်ႈမဵဝ်းမၼ်းၶႃႈၼေႃႈ၊ မႅၼ်ႈမဵဝ်းမၼ်း။ ၵမ်းၼႆႉသမ်ႉ ပေႃးဝႃႈႁိူၼ်းၼႆႉ မႅၼ်ႈမဵဝ်းၼႆသမ်ႉ ပေႃးဝႃႈမီးတီႈဝႆႉၶဝ်ႈသၢၼ်ၼႃႇ၊ ပေႃးဝႃႈမီးတီႈဝႆႉၶဝ်ႈသၢၼ် ပေႃးဝႃႈၽႂ်လႆႈသိုဝ်ႉၶဝ်ႈသၢၼ်ဝႆႉ တီႈၶပ်ႉဝႆႉၶဝ်ႈသၢၼ်ၼၼ်ႉ ဢၼ်ၼၼ်ႉၼႃႇ ပေႃးမီးပဵၼ်ထၢင်ၶဝ်ႈသၢၼ် ယွင်ၶဝ်ႈသၢၼ် ပေႃးၼႆၸိုင် တေလႆႈလုၵ်ႉဢဝ်တီႈၽၵ်းတူႁဝ်းၼႆႉ ၽၵ်းတူလူင်ၼႆႉ ၶဝ်ႈမိူဝ်းၵႂႃႇၼေႃႈ။ လုၵ်ႉဢဝ်တီႈၽၵ်းတူလူင်ၼႆႉ ၶဝ်ႈမိူဝ်းၼႂ်းႁိူၼ်းၼႆႉ။ ပေႃးလုၵ်ႉတီႈၽၵ်းတူလူင် ယူႇတၢင်းၼွၵ်ႈႁိူၼ်းၼႆႉ ဝၢႆႇၼႃႈၶဝ်ႈႁိူၼ်း ပႆၶဝ်ႈမိူဝ်းၵႂႃႇၼႂ်းႁိူၼ်း။ ပေႃးမိူဝ်းၵႂႃႇႁွတ်ႈသုတ်းၶွပ်ႇႁိူၼ်း တီႈပဵၼ်ၽၢႆႇသၢႆႉမိုဝ်း ၸဵင်ႇဢၼ်တၢင်းလင်သုတ်းၼၼ်ႉ ဢၼ်ၼၼ်ႉပဵၼ်တီႈဝႆႉၶဝ်ႈသၢၼ်။ ဝႆႉၶဝ်ႈသၢၼ်တီႈၼၼ်ႈၼၼ်ႉ ပေႃးပဵၼ်ထူင်ၼႆၵေႃႈ တႃႇထူင်ၼိုင်ႈၼႆႉ ယႃႇႁႂ်ႈသဵင်ႈၼႃႇ ႁႂ်ႈမီးတႃႇသေႇ။ ပေႃးပဵၼ်ပုင်း တႃႇပုင်းၼိုင်ႈ ယႃႇႁႂ်ႈသဵင်ႈၼႃႇ ႁႂ်ႈမီးတႃႇသေႇ။ ပေႃးပဵၼ် ဢဝ်လၢတ်ႈပုင်းဢႃႈလႄႈ ငၢႆႈလီ။ ပေႃးပဵၼ်ပုင်းၶဝ်ႈသၢၼ်ဝႆႉတၢင်းၼၼ်ႉၼႆၼေႃႈ ၵႃႈတီႈၵူၼ်ႈပုင်းၼၼ်ႉၶႃႈ တီႈၵူၼ်ႈပုင်းၼႃႇ တီႈၵူၼ်ႈပုင်း တႃႇတေသႂ်ႇၶဝ်ႈသၢၼ်ၼၼ်ႉ ႁႂ်ႈဢဝ်ငိုၼ်းမဵတ်ႉဝၢတ်ႇ ငိုၼ်းထႆးၼႆႉ မဵတ်ႉဝၢတ်ႇၵေႃႈလႆႈ မဵတ်ႉမၢတ်ႈ မိူင်းထႆးၼႆႉၵေႃႈလႆႈ ၼပ်ႉဢဝ်ႁႂ်ႈမီး တႃႇ 80 ဝၢတ်ႇၼႃႇ၊ ၼပ်ႉဢဝ်ႁႂ်ႈမီးတႃႇ 80 ဝၢတ်ႇ။ ပေႃးဝႃႈ 80 ဝၢတ်ႇ ႁၢမ်ႈလႆႈၵေႃႈ ႁႂ်ႈမီးတူဝ်ပႅတ်ႇ ႁႂ်ႈမီးတႃႇ 8 ဝၢတ်ႇ။ ႁႅဝ်ၵေႃႈၸွၵ်း ပေႃးၸွၵ်းၽႅၼ်ႇ ႁႂ်ႈပဵၼ်ၽႅၼ်ႇလႅင် ၸွၵ်းၽႅၼ်ႇၶႅမ်ႉၶႅမ်ႉ ဢဝ်ဝႆႉၼႂ်းပုင်းၶဝ်ႈသၢၼ် ဢဝ်ဝႆႉတီႈၵူၼ်ႈ ၸင်ႇၵွႆႈဢဝ်ၶဝ်ႈသၢၼ်ထွၵ်ႇသႂ်ႇ။ ႁိူၼ်းလင်ၼၼ်ႉ ႁိူၼ်းလင်ၼၼ်ႉၼႃႇ ႁႃၵိၼ်ၼႆႉ လၢပ်ႈလီၼႃႇ။ ၶဝ်ႈသၢၼ်ၵေႃႈ သႂ်ႇတႃႇသေႇ ယႃႇႁႂ်ႈပၼ်သဵင်ႈ။ ပေႃးတေယွမ်းလူင်းၼမ်ဢိတ်းၵေႃႈ သိုဝ်ႉမႃးသႂ်ႇထႅင်ႈ၊ ပေႃးတေယွမ်းလူင်းၼမ်ၵေႃႈ သိုဝ်ႉမႃးသႂ်ႇထႅင်ႈ ႁႂ်ႈၼႆ ပုင်းၶဝ်ႈသၢၼ်ဢၼ်ၼၼ်ႉ ၼႆႉပဵၼ်လၢႆးႁဵတ်းႁႂ်ႈလၢပ်ႈလီၼႂ်းႁိူၼ်း။ ယဝ်ႉၵေႃႈ ၼႂ်းႁိူၼ်းၼႆႉ ၵူႈႁိူၼ်း ၵူႈႁိူၼ်း ႁိူၼ်းၽႂ်ၵေႃႈယဝ်ႉ လူဝ်ႇလႆႈမီး မၢၵ်ႇသူမ်ႈ မၢၵ်ႇဝၢၼ်ၼႆႉၼႃႇ၊ ဢၼ်တူႉၵေႃႈလႆႈၼႃႇ။ မၢၵ်ႇဝၢၼ်ၼႆႉ ပႅတ်ႇလုၵ်ႈ၊ ၶႆႇၵႆႇ ပႅတ်ႇလုၵ်ႈ။ ၶႆႇၵႆႇၵေႃႈ ဢၼ်တူႉၵေႃႈလႆႈ ဢၼ်တႄႉၵေႃႈလႆႈၼႃႇ၊ လူဝ်ႇလႆႈမီးဝႆႉၼႂ်းႁိူၼ်း။ ယဝ်ႉၵေႃႈ ၶဵင်ႇၽြႃး လႄႈ ႁဵတ်းမႅၼ်ႈမဵဝ်းမၼ်း ၼႃႇ။ ၶဵင်ႇၽြႃး ၽၵ်းတူႁဝ်းလုၵ်ႉ ပေႃးဝႃႈႁိူၼ်းႁဝ်းဝၢႆႇတၢင်းဢွၵ်ႇ ၽၵ်းတူလုၵ်ႉတၢင်းဢွၵ်ႇၶဝ်ႈ ၶဵင်ႇၽြႃးၵေႃႈ ဝၢႆႇၵႂႃႇၼႃႈတၢင်းဢွၵ်ႇၶိုၼ်းႁႂ်ႈၼႃႇ။ ပေႃးၼွၼ်း ယႃႇပေၼွၼ်းဢွၵ်ႇလႃးလႃး။ ပေႃးဢဝ်ႁူဝ်ဢွၵ်ႇၼႆ ၵူၼ်းၼႂ်းႁိူၼ်း ဢမ်ႇထုၵ်ႇၵၼ် ဢမ်ႇမႅၼ်ႈၵၼ် ဢမ်ႇႁၵ်ႉၵၼ် လၢတ်ႈတေႃႇၵၼ်ၵေႃႈ တိူင်ႇပၢင်ႇၵၼ်ဢမ်ႇလႆႈ။ ဢဝ်ႁူဝ်ဢွၵ်ႇၵေႃႈဢမ်ႇလႆႈ။ ဢဝ်ႁူဝ်ဢွၵ်ႇၼႆၽိတ်းၼႃႇ။ ယႃႇပေဢဝ်ႁူဝ်ဢွၵ်ႇလႃးလႃး။ ဢဝ်တိၼ်ဢွၵ်ႇၵေႃႈဢမ်ႇလႆႈ။ ပေႃးဢဝ်တိၼ်ဢွၵ်ႇၼႆ ဢႃႇသၢၵ်ႈပွတ်း ဢႃႇယုဢႃႇသၢၵ်ႈပွတ်း ဢႃႇသၢၵ်ႈဢမ်ႇယၢဝ်း။ ဢၼ်ၼႆႉ လူဝ်ႇလႆႈသတိၵၼ် ၵူႈၵေႃႉၵူႈၵူၼ်း ၸဵမ်ၵႃႈ။ ပေႃးမႃးတူၺ်းထႅင်ႈ ပၢႆးမၢၵ်ႈမီး ဢၼ်ႁဵတ်းႁိူၼ်းလင်ၼိုင်ႈ ႁႂ်ႈၶႅမ်ႉလႅပ်ႈၼၼ်ႉ ၽြႃး ၵွပ်ႈပိူဝ်ႈဝႃႈ ပဵၼ်မဵဝ်းမျၢတ်ႈ မျၢတ်ႈတႄႉတႄႉဝႃႈဝႃႈ ၼႃႇ။ ၽြႃးၼႆႉ လူဝ်ႇလႆႈမီးယူႇ ၼိုင်ႈသူႇ ၼႃႇ ပဵၼ်ၽြႃးတွင်း ၼိုင်ႈသူႇၼႆႉ တၢင်းသုင် ႁႂ်ႈမီးၶိုပ်ႈၽႂ်ၶိုပ်ႈမၼ်း ႁႂ်ႈမီးၶိုပ်ႈပၢႆ ၼႃႇ ယႃႇႁႂ်ႈယွမ်းၶိုပ်ႈ။ ၽြႃးတွင်း ႁႂ်ႈပဵၼ်တွင်းၼႃႇ မီးသူႇလဵဝ်ၵေႃႈပေႃးလႆႈဢႃႉ။ တီႈၵေႇသုတ်း ႁႂ်ႈမီးၼိုင်ႈသူႇ ႁႂ်ႈပဵၼ်ၽြႃးတွင်း တၢင်းသုင်မီးၶိုပ်ႈပၢႆ ၼႆႉ ဢၼ်လမ်ႇလွင်ႈ။ ၵူၺ်းၵႃႈ တီႈၼႆႈၼႆႉ တီႈၼႂ်းမိူင်းဢၼ်ႁဝ်းၶႃႈယူႇသဝ်းတေႃႈလဵဝ်ၼႆႉ ၶဝ် ၵူၼ်းၼုမ်ႇဢၼ်တိုၵ်ႉၶိုၼ်ႈ ၵူၼ်းၼုမ်ႇ ၸိူဝ်းဢၼ်တိုၵ်ႉႁႃပၢႆးမၢၵ်ႈမီး ပိူၼ်ႈဝႃႈ မႅၼ်ႈၽွင်းႁႃပၢႆးမၢၵ်ႈမီး ႁၢဝ်ႈႁၢဝ်ႈႁႅင်းႁႅင်းၼႆႉၼႃႇ မႅၼ်ႈၽွင်းတိုၵ်ႉၶတ်းၸႂ်ႁႃပၢႆးမၢၵ်ႈမီးၼႆႉ ၶဝ်ၸဝ်ႈလၢတ်ႈဝႃႈ ၽြႃးပဵၼ်ၸဝ်ႈၼႆႉ ဝႆႉပဵၼ်ပထၢၼ်းၼႃႇ။ ၽြႃးပဵၼ်ၸဝ်ႈၼႆႉ ဝႆႉပဵၼ်ပထၢၼ်း ဝႆႉဢၼ်သုင်သုတ်း ပဵၼ်ဢထိပတိ။ ၵူၺ်းၵႃႈ ၶဝ်လၢတ်ႈဝႃႈ ယႃႇပေလိုမ်းလႃးလႃး ႁဝ်းလူဝ်ႇၵႂႃႇဝႆႈ တႃႇႁႂ်ႈလၢပ်ႈလီ ၵႃႉၶၢႆလီ မၢၵ်ႈမီးၼႆႉၼႃႇ။ ၶဝ်လၢတ်ႈဝႃႈ ၸဝ်ႈသီႇဝလီႇၼႆႉ သင်ဝႃႈ ပေႃးႁိူၼ်းႁဝ်းဢမ်ႇမီးၼႃႇ လူဝ်ႇလႆႈၵႂႃႇဝႆႈ တီႈၵေႇသုတ်း ၼိုင်ႈပီၼိုင်ႈပွၵ်ႈ လူဝ်ႇၵႂႃႇဝႆႈဢႃႈ။ ပိူၼ်ႈႁဵတ်းဝႆႉၵႃႈလႂ်ၵေႃႈ ႁဝ်းၵေႃႈလူဝ်ႇၵႂႃႇဝႆႈ။ တီႈဢၼ်ပိူၼ်ႈႁဵတ်းဝႆႉ ၸဝ်ႈသီႇဝလီႇ ၸုၵ်းဝႆႉၵေႃႈလီ ၼင်ႈဝႆႉၵေႃႈလီ သူႇယႂ်ႇယႂ်ႇၼၼ်ႉ ၼိုင်ႈပီၼိုင်ႈပွၵ်ႈ ႁဝ်းလူဝ်ႇၵႂႃႇဝႆႈ။ ၵူၺ်းၵႃႈ ပေႃးပဵၼ်လႆႈၵေႃႈ ပူႇၸႃႇဝႆႉ ဢဝ်မႃးဝႆႉၵႃႈႁိူၼ်း ႁိူၼ်းၽႂ်ႁိူၼ်းမၼ်း ပူႇၸႃႇမႃး။ ပေႃးမႃးၵေႃႈ ၸဝ်ႈသီႇဝလီႇၼႆႉ မၼ်းၸဝ်ႈ ႁဝ်းၵေႃႈလူႇဝႆႉ ၼမ်ႉၽိုင်ႈတဝ်ႈၼိုင်ႈ သေယဝ်ႉၵေႃႈ လွတ်ႈၵႃႇထႃႇသီႇဝလီႇၼႃႇ ၵူႈဝၼ်း ၵူႈဝၼ်း။ ဢၼ်ၼႆႉၶႃႈ ၶဝ်ၼႄႉၼမ်း ၶဝ်လၢတ်ႈၼႄ သိုပ်ႇသေၽြႃးသီႇဝလီႇ သိုပ်ႇသေၸဝ်ႈသီႇဝလီႇ ယဝ်ႉၵေႃႈ ၼႂ်းၵႃႈၶုၼ်သၢင်တင်းသဵင်ႈ ၵူၼ်းၵႂၢမ်းတႆးႁဝ်း ပိူၼ်ႈဝႃႈ ၶုၼ်ၽီၶုၼ်သၢင် ၸဝ်ႈလီၽီမျၢတ်ႈၼၼ်ႉၼႃႇ။ ၼႂ်းၵႃႈၶုၼ်သၢင်တင်းသဵင်ႈ ဢၼ်ပၢႆးမၢၵ်ႈမီး ပေႃးၵူၼ်းႁဵတ်းၵၢၼ်မၢၵ်ႈမီး ၶဝ်လူဝ်ႇဝႆႈၼႆႉ ယႃႇပေလိုမ်းလႃးလႃး ၼိုင်ႈပီၼိုင်ႈပွၵ်ႈၸမ်ႉ။ ၶဝ်လၢတ်ႈၼႄဝႃႈ လူဝ်ႇလႆႈၵႂႃႇဝႆႈ ၸဝ်ႈၶုၼ်သၢင်သီႇၼႃႈ။ ပေႃးဝႃႈ ၼႂ်းသိုၵ်းပိုၼ်းၶုၼ်သၢင်သီႇၼႃႈၼၼ်ႉ ၽြႃးၽူမ်ဢၼ်ဝႃႈၼၼ်ႉ မၼ်းၸဝ်ႈၼႆႉ ၸႂ်လီၼႃႇ ပဵၼ်ၶုၼ်သၢင်ဢၼ်ၸႂ်လီ။ ၶုၼ်သၢင်ပႃးၼႆႉ ၸႂ်လီတႄႉတႄႉ။ ပေႃးဝႃႈၵူၼ်းၵႂႃႇယွၼ်းၽွၼ်းမၼ်းၸဝ်ႈၼႆႉ ၵႂႃႇယွၼ်းၽွၼ်း ဢမ်ႇဝႃႈယွၼ်းလွင်ႈလႂ်ၵေႃႈယဝ်ႉၼႃႇ ဢမ်ႇဝႃႈယွၼ်းလွင်ႈလႂ်ၵေႃႈယဝ်ႉ မၼ်းၸဝ်ႈတိုၼ်းပၼ်ၼႃႇ မၼ်းၸဝ်ႈပၼ်။ ပေႃးၽႂ်ၵႂႃႇယွၼ်းၵေႃႈတိုၼ်းပၼ်။ မၼ်းပဵၼ်ၶုၼ်သၢင် ဢၼ်မီးၸႂ်မဵတ်ႉတႃႇ ၵရုၼႃႇ မုတိတႃႇ ဢုပဵၵ်ႉၶႃႇၼႃႇ။ မၼ်းမီးၸႂ် ပႅမ်ႇမႃႇၸူႇတြႃးလေးပႃး ဢၼ်ဝႃႈၼၼ်ႉၼႃႇ တြႃးမျၢတ်ႈသီႇပိူင်ၼၼ်ႉ မီးဝႆႉ။ ပေႃးဝႃႈ ဝႆႈၶုၼ်သၢင်သီႇၼႃႈ ၼိုင်ႈပီ တီႈၵေႇသုတ်း ႁႂ်ႈလႆႈဝႆႈၼိုင်ႈပွၵ်ႈ ၼၼ်ႉၼႆႉ မၼ်းပၼ်ၽွၼ်းၼႃႇ ပၼ်ၽွၼ်းၵူၼ်းႁဝ်း ၼႂ်းၵၢၼ် ဢၼ်ႁဝ်းႁဵတ်းၵၢၼ်မၢၵ်ႈမီးၼႆႉၵႃႈၼႃႇ။ ႁဝ်းဝႃႈႁဝ်းဢမ်ႇမီး ၵႃႈႁိူၼ်းႁဝ်းတႄႉ မၼ်းလႆႈမီး။ ၵေႃႈပေႃးပဵၼ်မိူင်းၵုင်းထဵပ်ႈတႄႉ မီးတီႈလဵဝ် ၼႂ်းၵၢင်မိူင်း ပိူၼ်ႈၵေႃႈဝႆႉပၼ် ႁႂ်ႈၵူၼ်းမိူင်းၵႂႃႇဝႆႈၵႂႃႇလူႇ ပိူၼ်ႈႁဵတ်းဝႆႉ ၼႂ်းၵၢင်မိူင်းတီႈလဵဝ်ၼၼ်ႉၼႃႇ တင်းဝဵင်းဢႃႉ ပိူၼ်ႈၵေႃႈၵႂႃႇဝႆႈၵႃႈၼၼ်ႉၼႃႇၶႃႈ။ ဢၼ်ၼႆႉၵေႃႈပဵၼ်လွင်ႈလီ။ ၼႃႇ ပဵၼ်လွင်ႈလီ။ ၼႂ်းၵႃႈၶုၼ်သၢင် ဢၼ်ယႂ်ႇလိူဝ်ပိူၼ်ႈၼႆႉ သၢင်ၼႆႉမၼ်းမီးယူႇ ၶုၼ်သၢင်သီႇၼႃႈ ပိူၼ်ႈႁွင်ႉဝႃႈ ၽြႃးၽူမ်ၼႃႇ မဵတ်ႉတႃႇလီ ၸႂ်လီ ယွၼ်းၽွၼ်းသင်ၵေႃႈလႆႈၼႃႇ။ ပေႃးလိူဝ်သေၼၼ်ႉၵေႃႈ မီးထႅင်ႈ ၸဝ်ႈၽိတ်ႉသၼုၼႃႇ ဢၼ်ၼႆႉၵေႃႈ ၶုၼ်သၢင်လူင်ၼင်ႇၵဝ်ႇ၊ ယဝ်ႉၵေႃႈ ၸဝ်ႈၸီႇဝ ဢၼ်ၼႆႉၵေႃႈ ပဵၼ်ၶုၼ်သၢင်လူင်ၼင်ႇၵဝ်ႇၼႃႇ။ ၵူၺ်းၵႃႈ ဢၼ်တီႈၵူၼ်းႁဵတ်းပၢႆးမၢၵ်ႈမီးၶဝ် လၢတ်ႈၼႄဝႃႈ ပေႃးႁဝ်းႁဵတ်းမၢၵ်ႈမီးၼႆႉ ႁဝ်းလူဝ်ႇယွၼ်း ႁဝ်းလူဝ်ႇၵႂႃႇဝႆႈၶုၼ်သၢင်လူင်ၼႆႉၼႃႇ မီးၵႃႈလႂ်ၵေႃႈ ၵႂႃႇဝႆႈၼၼ်ႉၵႃႈ။ ပေႃးႁဝ်းၶႂ်ႈပူႇၸႃႇမႃးဝႆႈၵႃႈႁိူၼ်းႁဝ်းၼႆၵေႃႈလႆႈၼႃႇ၊ ႁဝ်းၵေႃႈမႃးဝႆႈ တီႈလႂ်တီႈၼိုင်ႈ တီႈသႃႇသႃႇယႃႇယႃႇ ႁႂ်ႈဝႆႈႁင်းၵူၺ်းၵေႃႈလႆႈၼေႃႈ။ ဢၼ်ၼႆႉၵေႃႈ ပဵၼ်လွင်ႈလီၼႃႇ၊ မၼ်းပဵၼ်လွင်ႈလီ။ ပေႃးႁဝ်းၶႃႈမႃးတူၺ်း ၵူၼ်းၼႂ်းၸုပ်ႈႁဝ်းၼႆႉ မၢင်ၵေႃႉၶဝ်ၵေႃႈ လၵ်းထူၼ်ႈၼေႃႈ လႅတ်းထူၼ်ႈၼေႃႈ ၶတ်းၸႂ်ထူၼ်ႈၼေႃႈၼႃႇ။ ၵူၺ်းၵႃႈ ဢၼ်ၼႆႉသင်ၼႆ ပေႃးမႃးဢုပ်ႇၵၼ်သမ်ႉဝႃႈ ငိုၼ်းၼႆႉ မၼ်းၶမ်ၼႃႇ ၼႆဝႃႈ မၼ်းၶမ်ၼႃႇ မၼ်းၶမ်တီႈၼၼ်ႈ မၼ်းၶမ်တီႈၼႆႈၼႃႇ တီႈၶမ်ၼမ်ၼႃႇ ၼႆဝႃႈၸိူင်ႉၼၼ်ၼႃႇ။ ပေႃးတီႈၶမ်ၼမ် မၼ်းပွင်ႇဝႃႈ မၼ်းမိူၼ်ၸိူင်ႉၼမ်ႉၼၼ်ႉၼႃႇ မၼ်းလႆလႆႈလီ ႁူၵ်းၼမ်ၼႃႇ ယုၵ်းယၵ်းၼမ်ၼႃႇ ႁဵတ်းၼႆၼေႃႈ။ ပေႃးႁဝ်း ၵူဝ်းၵႂၢႆႇ ဢၼ်ၶုၼ်သၢင်လူင်းမႃးထႅင်ႈၼႆႉ ဢၼ်တေႃႇလူင်းမႃးၼႃႇ ဢၼ်ယႂ်ႇယႂ်ႇတႄႉ ဢၼ်လၢတ်ႈမိူဝ်ႈၵႆႈၼၼ်ႉၼႃႇ ဢၼ်တေႃႇမႃးထႅင်ႈသမ်ႉ မၼ်းတေမီးယူႇၸဝ်ႈမႁႃႇပိင်ႇၼႄးၼႃႇ မႁႃႇပိင်ႇၼႄး ဢၼ်ၼႆႉသမ်ႉ ပဵၼ်ၶုၼ်သၢင်ၼင်ႇၵဝ်ႇ။ ပေႃးဢဝ်ၼႂ်းပိုၼ်းမၼ်းဝႃႈ ၵႃႈပဵၼ်ၶုၼ်သၢင်တင်းသဵင်ႈသမ်ႉ ၶဝ်ဝႃႈ ႁႂ်ႈလူႇၸဝ်ႈပႃးၼႆႉဢွၼ်တၢင်းၼႆၶႃႈၼႃႇ။ တေလူႇသင်ၵေႃႈယဝ်ႉ တေလူႇမၢၵ်ႇမႆႉမၢၵ်ႇတွၵ်ႇၵေႃႈယဝ်ႉ တေလူႇတဵၼ်းႁွမ်ၵေႃႈယဝ်ႉၼႃႇ တေလႆႈလူႇၸဝ်ႈပႃးၼႆႉဢွၼ်တၢင်းၼႆၶႃႈ။ ၵွပ်ႈပိူဝ်ႈဝႃႈ ၼႂ်းသိုၵ်းပိုၼ်းမၼ်းၼၼ်ႉ မၼ်းၸဝ်ႈၼႆႉ လႆႈႁပ်ႉၽွၼ်းၼမ်ၼႃႇၼႆဝႃႈ လႆႈႁပ်ႉၽွၼ်းၼမ်ၼႃႇ။ ၵႃႈပဵၼ်ၶုၼ်သၢင်ၵူႈပႃးၵူႈပႃးၼႆႉၼႃႇ ၶုၼ်သၢင်ၵူႈပႃးၵူႈပႃးၼႆႉ သမ်ႉ ၽြႃးၽိၵ်ႉၶၼဵတ်ႈ ၸဝ်ႈၽိၵ်ႉၶၼဵတ်ႈၼႆႉ လႆႈႁပ်ႉၽွၼ်းၼမ်လိူဝ်ပိူၼ်ႈ လႆႈ ပေႃးပဵၼ်ၵႂၢမ်းတႆးႁဝ်းၵေႃႈ မိူၼ်ၸိူင်ႉဝႃႈ လႆႈသူးရၢင်းဝၼ်း လႆႈၶႅပ်းၶူး လႆႈၸုမ်ႈ ၸိူဝ်းၼၼ်ႉၼႃႇ လႆႈၼမ်လိူဝ်ပိူၼ်ႈ။ ႁဵတ်းလႄႈ မႄႈမၼ်းဝႃႈ ၸင်ႇဝႃႈ ပေႃးတေဝႆႈ ၵႃႈပဵၼ်ၶုၼ်သၢင်တင်းသဵင်ႈ ပေႃးတေဝႆႈၼႆႉ တေလႆႈဝႆႈၸဝ်ႈၽိၵ်ႉၶၼဵတ်ႈဢွၼ်တၢင်း။ ပေႃးဝႆႈၽိၵ်ႉၶၼဵတ်ႈယဝ်ႉ လူႇယဝ်ႉ ၸင်ႇၵွႆႈၵႂႃႇဝႆႈတၢင်ႇပႃးၼႃႇၶႃႈ။ ဢၼ်ၼႆႉၵေႃႈ ႁႂ်ႈပီႈၼွင်ႉတႆးႁဝ်းႁူႉဝႆႉဝႃႈ ပေႃးႁဝ်းတေၵူဝ်းၵႂၢႆႇၶုၼ်သၢင် ဢၼ်ႁႂ်ႈမႅၼ်ႈမဵဝ်းၼၼ်ႉၼေႃႈ ႁဝ်းၵေႃႈဝႆႈၸဝ်ႈၽိၵ်ႉၶၼဵတ်ႈဢွၼ်တၢင်းသေ ၸင်ႇၵွႆႈၵႂႃႇဝႆႈတၢင်ႇၸဝ်ႈၼၼ်ႉၼႃႇ။ ၸဝ်ႈၽိၵ်ႉၶၼဵတ်ႈၼႆႉသမ်ႉ မၼ်းပွင်ႇဝႃႈႁင်ၼႆၼႆႉ ပေႃးၼႂ်းတီႈၼႆႈၼႆႉ တီႈႁဝ်းၶႃႈယူႇၼႆႉ ၵမ်ႈၼမ်ၵူၼ်းႁဵတ်းၵၢၼ်မၢၵ်ႈမီးၶဝ်သမ်ႉ ယုမ်ႇယမ်ဝႃႈ ပဵၼ်ၸဝ်ႈဢွင်ႇမၢၼ်ၼႆၶႃႈ။ ပဵၼ်ၸဝ်ႈဢွင်ႇမၢၼ် မၼ်းၸဝ်ႈၼႆႉ ဢွင်ႇၵူႈမဵဝ်း ယဝ်ႉၵေႃႈပဵၼ်ၽၢႆႇပိင်ႇၺႃႇ ပိင်ႇၺႃႇၸဝ်ႈၼႆႉၵႄႈၼႃႇ။ မီးပွၵ်ႈၼိုင်ႈၼႆဝႃႈ မီးပွၵ်ႈၼိုင်ႈ မႄႈၶဝ်တင်းပေႃႈၶဝ်ၼႆႉ ၸၢမ်းပိင်ႇၺႃႇလုၵ်ႈလၢင်းၼႆဝႃႈ ၸၢမ်းပိင်ႇၺႃႇလုၵ်ႈလၢင်း။ ပေႃႈတင်းမႄႈၼၼ်ႉလၢတ်ႈဝႃႈ ၵႂႃႇၶီႇၼူၵ်ႉႁင်းသႃႇ ၵႂႃႇၶီႇၼူၵ်ႉယုင်း လဵပ်ႈၵမ်ႇၽႃႇလႄႈ ပေႃးၽႂ်တၼ်းဢွၼ်တၢင်း ၵေႃႉၼၼ်ႉတေလႆႈသူးရၢင်းဝၼ်း တေလႆႈသူး ၼႆၶႃႈ။ တေၶႄႉသူးၵေႃႉတီႈဢၼ်လႅတ်း ႁႄႉလႄႈ လဵပ်ႈတၼ်းဢွၼ်တၢင်းၼႆဝႃႈ။ ၵမ်းၼႆႉ ပိူၼ်ႈတၢင်ႇၵေႃႉၸိူဝ်းၼၼ်ႉတႄႉ ပီႈပီႈၼွင်ႉၼွင်ႉတႄႉ ပိူၼ်ႈၵႂႃႇၶီႇၼူၵ်ႉယုင်းႁေ ၶီႇၼူၵ်ႉႁင်းသႃႇႁေ ပုၼ်ႈတႃႇတေဝိၼ်လဵပ်ႈၵမ်ႇၽႃႇၼႆဝႃႈ။ ၵူၺ်းၵႃႈ ၸဝ်ႈၽိၵ်ႉၶၼဵတ်ႈၼႆႉသမ်ႉ ၽိူဝ်ႇထိုင်ပိူၼ်ႈၵႂႃႇမူတ်းယဝ်ႉၼႆ မၼ်းၸမ်မႃးပႆလဵပ်ႈပေႃႈမႄႈမၼ်းဝႃႈ ပႆလဵပ်ႈလႆႈသၢမ်ႁွပ်ႈ။ ပေႃႈမႄႈထၢမ်ဝႃႈ ႁဵတ်းသင်လုၵ်ႈသမ်ႉၵႂႃႇလဵပ်ႈၸွမ်းပိူၼ်ႈလႃႇ။ မၼ်းလၵ်းလႅမ်ၼႃႇ မၼ်းတွပ်ႇဝႃႈ ဢၼ်ပိူၼ်ႈဝႃႈ ၵမ်ႇၽႃႇ ၸၵ်ႉၵဝလႃႇလူင် ဢၼ်ဝႃႈၼၼ်ႉ ပေႃႈႁဝ်းမႄႈႁဝ်းၼႆႉၼႃႇ ယႂ်ႇလိူဝ်ပိူၼ်ႈၼႃႇ။ ၵုင်ႇပေႃႈၵုင်ႇမႄႈၼႆႉ ဢၼ်တႅၵ်ႈၼိူင်းမၼ်းမီး ယႂ်ႇလိူဝ်ပေႃႈမႄႈၼႆႉမၼ်းမီး။ ဢဝ်ၸၵ်ႉၵဝလႃႇမႃးတႅၵ်ႈလၢႆလုၵ်ႈၵေႃႈ ဢမ်ႇတၼ်းၵုင်ႇပေႃႈၵုင်ႇမႄႈလႆႈ။ ပေႃႈမႄႈႁဝ်းၼႆႉ ၵုင်ႇယႂ်ႇလိူဝ်ပိူၼ်ႈၼႃႇ။ မၼ်းၵေႃႈလဵပ်ႈပေႃႈမႄႈသၢမ်ႁွပ်ႈႁေၵေႃႈ ၶုပ်းဝႆႈပေႃႈမႄႈ ၶုပ်းဝႆႈပေႃႈမႄႈ။ ၸင်ႇဝႃႈပေႃႈမႄႈမၼ်းဝႃႈ ဢူဝ်း လၵ်းလႅမ်ၼႃႇ ၸဝ်ႈၽိၵ်ႉၶၼဵတ်ႉၼႆႉ။ ၵမ်းၼႆႉ ၸိူဝ်းပီႈပီႈၼွင်ႉၼွင်ႉ ၸိူဝ်းၵႂႃႇလဵပ်ႈၵမ်ႇၽႃႇၵေႃႈ ဢမ်ႇတၼ်းလႆႈလဵပ်ႈၵေႃႈ ၶဝ်တိုၵ်ႉဢွၵ်ႇၶၢဝ်းတၢင်းၵႂႃႇ။ မိူဝ်ႈၸမ်တေလဵပ်ႈၵမ်ႇၽႃႇၼၼ်ႉ ၶုၼ်သၢင် ဢၼ်ဝိၼ်ယူႇၼႂ်းၵၢင်ႁၢဝ်ၸိူဝ်းၼၼ်ႉ လူင်းမႃးလၢတ်ႈတေႃႇၶဝ်ဝႃႈ သူၸဝ်ႈတေၵႂႃႇလႂ်။ ဢေႃႈ ပေႃႈႁဝ်းမႄႈႁဝ်း သင်ႇႁႂ်ႈႁဝ်းလဵပ်ႈၵမ်ႇၽႃႇသၢမ်ႁွပ်ႈ ပေႃးၽႂ်တၼ်းဢွၼ်တၢင်း တေလႆႈသူး တေၶႄႉသူးႁဝ်းၶႃႈဝႃႈၼေႃႈ။ ၵမ်းၼႆႉ ၸဝ်ႈၶုၼ်သၢင်ၶဝ် ၸဝ်ႈၶုၼ်သိၵျႃးၶဝ် ၸင်ႇဝႃႈ ပိူၼ်ႈၸၢမ်းပိင်ႇၺႃႇ ၼႂ်းသူပီႈၼွင်ႉၼႆႉ ၸဝ်ႈၶုၼ်သၢင် ၸၢမ်းပိင်ႇၺႃႇသူၵူၺ်း သူတေႁိုဝ်လဵပ်ႈလႆႈ ၵမ်ႇၽႃႇယႂ်ႇပဵၼ်ၼႆႉ သူယႃႇပေၵႂႃႇ ႁိူဝ်ႉလၢႆလၢႆၵူၺ်း ႁိူဝ်ႉလၢႆလၢႆၵူၺ်း။ မိူဝ်းႁေလႄႈ ၶိုၼ်းမိူဝ်းထၢမ် ၸဝ်ႈပေႃႈၸဝ်ႈမႄႈတႄႉလႄႈ ၸဝ်ႈပေႃႈၸဝ်ႈမႄႈတေလၢတ်ႈၼႄၵူၺ်း လွင်ႈဝႃႈလဵပ်ႈၵမ်ႇၽႃႇသၢမ်ႁွပ်ႈ မၼ်းဝႃႈၼၼ်။ ၵမ်းၼႆႉ ပေႃးၶဝ်ၶီႇၼူၵ်ႉႁၢင်ႇသႃႇ ၶီႇၼူၵ်ႉယုင်းမႃးလူင်းၵေႃႈ ၸဝ်ႈၽိၵ်ႉၶၼဵတ်ႉၼႆႉ ၼင်ႈၵိၼ်ၶဝ်ႈမုၼ်း ၵိၼ်တၢင်းၵိၼ်ယူႇတီႈႁိမ်းပေႃႈမႄႈၶဝ်။ ပေႃႈမႄႈၶဝ်ဝႃႈ ၼၼ်ႉၼႃႇ လဵပ်ႈမႃးယဝ်ႉသၢမ်ႁွပ်ႈ ၵေႃႉၼႆႉ ၵေႃႉတီႈမႃးၼင်ႈၵိၼ်ၼႆႉ လႆႈသူး။ ၵူၼ်းၸိူဝ်းၼၼ်ႉၵေႃႈ ၼွင်ႉၸိူဝ်းၼၼ်ႉၵေႃႈ ၵၢင်ၵွင်ၵႂႃႇ ႁဵတ်းသင်သမ်ႉၵႂႃႇလႄႈ သမ်ႉဝႃႈလႆႈႁပ်ႉသူးလႃႇ။ ပေႃႈမႄႈၸင်ႇလၢတ်ႈၼႄဝႃႈ မၼ်းလဵပ်ႈပေႃႈလဵပ်ႈမႄႈသၢမ်ႁွပ်ႈယဝ်ႉၼႃႇ။ မၼ်းၸဝ်ႈလၢတ်ႈဝႃႈ ၵုင်ႇပေႃႈၵုင်ႇမႄႈၼႆႉလႄႈ ယႂ်ႇလိူဝ်ၸၵ်ႉၵဝလႃႇ။ ၶဝ်ၸိူဝ်းၼၼ်ႉၸင်ႇပႆ ယၵ်ႉတူၺ်းၶုၼ်သိၵျႃးႁေ ယၵ်ႉတူၺ်းၶုၼ်သၢင်ႁေ ၶုပ်းဝႆႈပေႃႈမႄႈၶဝ်။ ဢေႃႈ ႁဝ်းၼႆႉ တၢင်းလၵ်း ဢမ်ႇပဵင်းၸဝ်ႈၽိၵ်ႉၶၼဵတ်ႉလႆႈၼႃႇ။ ၸင်ႇဝႃႈၼၼ် ပိူၼ်ႈဝႃႈ ၸဝ်ႈၽိၵ်ႉၶၼဵတ်ႉၼႆႉ လၵ်းလႅမ်ၼႃႇ ၺၢၼ်ႇယႂ်ႇ ၺၢၼ်ႇလီၼႃႇ။ ယဝ်ႉၵေႃႈ မၼ်းၸဝ်ႈပဵၼ်ၸဝ်ႈဢွင်ႇမၢၼ် လွင်ႈၼႂ်းၵၢၼ်ၵူႈလွင်ႈလွင်ႈ တီႈႁူင်းႁဵၼ်းၵေႃႈ ပိူၼ်ႈႁဵတ်းဝႆႉ၊ တီႈပိူၼ်ႈႁဵတ်း ဢၼ်ပိူၼ်ႈပျႃးယုၵ်ႉသိၼ်ႇ တီႈၼၢင်းသမီးၶဝ်ၵႂႃႇဝႆႈၸိူဝ်းၼၼ်ႉၼႃႇ၊ မၢင်းသႃးၶဝ်ၵႂႃႇဝႆႈၸိူဝ်းၼၼ်ႉ ပိူၼ်ႈၵေႃႈႁဵတ်းဝႆႉ။ တီႈလႂ်ၵပ်းၵၢႆႇလူၺ်ႈပိင်ႇၺႃႇ ပၢႆးမွၼ်းၵူႈတီႈၼႆႉ ပိူၼ်ႈၵေႃႈႁဵတ်းဝႆႉၼႃႇ။ ၸဝ်ႈၽိၵ်ႉၶၼဵတ်ႉၼႆႉ မၼ်းပဵၼ်ၸဝ်ႈၽၢႆႇဢွင်ႇမၢၼ်ၼႃႇ ဢွင်ႇမၢၼ်။ ဢေႃႈၶႃႈ ႁၼ်ယဝ်ႉၶႃႈ။ ၵေႃႈ တီႈဢဝ်ဢွၵ်ႇမႃး တီႈၶႃႈဢွၵ်ႇမႃးလၢတ်ႈ ပေႃႈမႄႈပီႈၼွင်ႉၶဝ်ၼႆႉၵေႃႈ ၶႂ်ႈႁႂ်ႈဝႃႈ မေႃၵူဝ်းၵႂၢႆႇ ႁႂ်ႈမၼ်း ဢၼ်တေမႃးပၼ်ၽွၼ်းလီႁဝ်း ႁႂ်ႈပၼ်လွင်ႈမၢၵ်ႈမီးႁဝ်းၼႆႉ ၵူၼ်းၼုမ်ႇ ဢၼ်ႁဵတ်းၵၢၼ်ပၢႆးမၢၵ်ႈမီး တီႈမိူင်းၼႆႉၼႆႉ ၶဝ်လၢတ်ႈဝႃႈ ပေႃးဝႃႈ ၵိူဝ်းလီၽြႃးပဵၼ်ၸဝ်ႈလၢႆလၢႆၼႆႉ လီလႆႈလီ ၵူၺ်းၵႃႈ ထိူင်း မၼ်းထိူင်း ၼၢၼ်းႁၼ် ၼၢၼ်းလႆႈ ၼႆဝႃႈ။ ပေႃးဝႃႈ ၵူဝ်းၵႂၢႆႇပႃးတၢင်ႇမဵဝ်း မၼ်းႁၼ်ၵမ်းလဵဝ် မၼ်းလႆႈၵမ်းလဵဝ် မၼ်းလႆႈဝႆး ၼႆဝႃႈ ၼႃႇ။ လီတႄႉလီယူႇ ၽြႃးပဵၼ်ၸဝ်ႈၼႆႉ လီတႄႉတႄႉ လီၵူႈမဵဝ်း လီတႄႉတႄႉ။ ၵူၺ်းၵႃႈ ပေႃးႁဝ်းဢဝ်ၶုၼ်သၢင် လၢႆၸဝ်ႈလၢႆမဵဝ်း မႃးၵူဝ်းၵႂၢႆႇၸိုင် ႁဝ်းလႆႈဝႆး ဢၼ်ၼင်ႇတၢင်းလူဝ်ႇႁဝ်းၼၼ်ႉ ႁဝ်းလႆႈဝႆး။ မိူၼ်ၼင်ႇ တီႈၶဝ်ၵူဝ်းၵႂႆႇၼမ်ႁႂ်ႈပိူၼ်ႈၼႆႉ မီးၸဝ်ႈဢွင်ႇမၢၼ် ဢၼ်တီႈႁွင်ႉဝႃႈ เทพแห่งความสำเร็จ ၼႃႇ เทพแห่งความสำเร็จ เทพแห่งความสำเร็จ ၼႆႉၵေႃႈ ဢွင်ႇဝႃႈ ဢွင်ႇမၢၼ်ၼၼ်ႉၼႃႇ ၼႃႇ ၶုၼ်သၢင်ဢွင်ႇမၢၼ် ၸဝ်ႈၽိၵၼဵတ်ႈၼၼ်ႉၼေႃႈ ၸဝ်ႈၽိၵၼဵတ်ႈၼၼ်ႉၼႃႇ။ ယဝ်ႉၵေႃႈ ၶုၼ်သၢင်သီႇၼႃႈ ဢၼ်ဝႃႈ မဵတ်ႉတႃႇလီ မဵတ်ႉတႃႇ ၵရုၼႃႇ မုတိတႃႇ ဢုပဵၵ်ႉၶႃႇ ဢၼ်ဝႃႈၵေႃႈ ၵူဝ်းၵႂႆႇယူႇ။ ယဝ်ႉၵေႃႈ ပေႃးၼႂ်းမိူင်းထႆးၼႆႉ ထၢဝ်ႉဝဵတ်ႉသုဝၼ်း ဢၼ်ၼႆႉ သိုပ်ႇမႃးၵူႈပၢၼ်ပၢၼ် ပၢၼ်ယဝ်ႉပၢၼ် ပၢၼ်သိုပ်ႇပၢၼ် ၵူဝ်းၵႂႆႇမႃး ၼမ်တႄႉၼမ်ဝႃႈ ၼႃႇ ၼမ်တႄႉၼမ်ဝႃႈ။ ဢၼ်ၼႆႉ ဢမ်ႇၸႂ်ႈဢဝ်ၶဝ်ႈတၢင်ႇမိူင်းမႃးၶႃႈ ၼႃႇ ဢမ်ႇဢဝ်ၶဝ်ႈတၢင်ႇမိူင်းမႃး။ မၼ်းဢမ်ႇၸႂ်ႈထဵပ်ႈၼမ်းၶဝ်ႈ ၼႃႇ ဢမ်ႇၸႂ်ႈထဵပ်ႈၼမ်းၶဝ်ႈ။ မၼ်းပဵၼ်ထဵပ်ႈ မၼ်းပဵၼ်ဢၼ်ယူႇၼႂ်းမိူင်းထႆးၵမ်းလဵဝ်။ မၼ်းယူႇဝႆႉၼႂ်းႁူဝ်ၸႂ် ၼႃႇ ၽိင်ႈငႄႈၽိင်ႈထုင်း ၵူၼ်းၸိူဝ်ႉၶိူဝ်းတႆးႁဝ်း တႄႇမိူဝ်ႈမိုၼ်းသိုၼ်းၵွၼ်ႇၶႃႈဢေႃႈ။ ပေႃးတူၺ်းပိုၼ်းမၼ်းၼႃႇ လႆႈဝႃႈယူႇၵပ်း ပၢၼ်သိုပ်ႇပၢၼ်ၶႃႈၼႃႇ။ ပေႃးတူၺ်းပိုၼ်းသုၶူဝ်ထႆးၵေႃႈယဝ်ႉ ပိုၼ်းဢၼ်လႂ်ၵေႃႈယဝ်ႉၼႃႇ ပိူၼ်ႈဝႃႈ ပိုၼ်းဢၼ်မိူင်းၵဝ်ႇမိူင်းမွၼ်ၼႆႉ ပိုၼ်းၵွၼ်ႇ မိူဝ်ႈၵွၼ်ႇမိူဝ်ႈမိုၼ်းၸိူဝ်းၼႆႉ မၼ်းတေပႃးဝႆႉ ၸဝ်ႈပႃးၼႆႉ။ ဢၼ်ၼႆႉသမ်ႉ ႁိူဝ်ႈႁိူင်း တီႈၼႂ်းမိူင်းႁဝ်းၼႆႉ ၵူၼ်းၼႂ်းၸိူဝ်ႉၶိူဝ်းႁဝ်းၼႆႉ ၸိူဝ်ႉၶိူဝ်း ၸၢဝ်းၶိူဝ်းတႆးႁဝ်းၼႃႇ တႆးဝႃႈ ထႆးဝႃႈၼႆႉၼႃႇ တႆးႁဝ်း တႆးၸုမ်းဢၼ် တႆးႁဝ်းၸုမ်းဢၼ်တီႈယူႇတၢင်းတူၵ်းၶူင်းတႄႉ မီးပုတ်ႉထႁႅင်းလိူဝ်ပိူၼ်ႈ။ ပေႃးတူၺ်းမိူဝ်ႈပိုၼ်း မိူဝ်ႈၵွၼ်ႇၵွၼ်ႇ မိူဝ်ႈပုတ်ႉထဢမ်ႇပႆႇမႃးႁိူင်းၵေႃႈ မီးၸဝ်ႈမိူင်းၼႃႇ ၸဝ်ႈမိူင်း။ ႁဝ်းႁၼ်ၼႂ်းပိုၼ်းၼႆႉ မီးၸဝ်ႈမိူင်းႁိူင်းလိူဝ်ပိူၼ်ႈၼႃႇ။ ၼိုင်ႈ ၸဝ်ႈမိူင်း၊ သွင် ပုတ်ႉထၼႃႇ မီးသွင်မဵဝ်းၵူၺ်း။ ပေႃးၸုမ်း တႆးၸုမ်းယႂ်ႇ ဢၼ်ယူႇတၢင်းတူၵ်းၶူင်းၼႃႇ တႆးၸုမ်းယႂ်ႇ ဢၼ်ပိူၼ်ႈႁွင်ႉဝႃႈ တႆးလူင်ၼၼ်ႉၼႃႇ ဢၼ်ၼၼ်ႉလႆႈႁၼ် လွင်ႈၵိူဝ်းယမ် လွင်ႈၵိူဝ်းလီ ဢၼ် မႆႉသိုပ်ႇမႆႉ ၵူၼ်းသိုပ်ႇၵူၼ်း သိုပ်ႇတၢမ်လၢမ်းမႃး ဢၸိၼ်ႇၸိၼ်ႇ ဢသၢၵ်ႈသၢၵ်ႈ လႆႈႁၼ်ၼပ်ႉယမ်လိူဝ်ပိူၼ်ႈၼႆႉ ၼႂ်းသိုၵ်းပိုၼ်း လႄႈတင်းဢၼ် ႁဝ်းၶႃႈလႆႈၽႅၼ်ၼႆႉ ၼိုင်ႈ ၸဝ်ႈမိူင်းၼႃႇ ၼိုင်ႈၼႆႉၸဝ်ႈမိူင်း သွင်ၼႆႉ ပုတ်ႉထ ၽြႃးပဵၼ်ၸဝ်ႈ ၸိူင်ႉၼႆၼႃႇ ၸဝ်ႈဝၢၼ်ႈၸဝ်ႈမိူင်း လႄႈၵေႃႈ ပုတ်ႉထ ယဝ်ႉၵေႃႈမႃး ၵုင်ႇပေႃႈၵုင်ႇမႄႈ ၵုင်ႇသြႃႇသမႃး ၸိူင်ႉၼႆ။ ၵႄႈပေႃးမႃးတူၺ်းတီႈၼႆႈသမ်ႉ တီႈဢၼ်ႁဝ်းၶႃႈမႃးယူႇသဝ်းၼႆႉသမ်ႉ ၶဝ်ၸဝ်ႈ ဢဝ်ဢၼ်မီးၽုင်းတၶူဝ်းၼႃႇ ဢၼ်မီးၽုင်းတၶူဝ်း ဢၼ်ၶဝ်ၸဝ်ႈၵူဝ်းၵႂႆႇႁႅဝ်လႄႈ မၼ်းၸွႆႈတႄႉၼႃႇ မၼ်းၸွႆႈၵူၼ်းႁဝ်းတႄႉ မၼ်းပၼ်ၽွၼ်းလီၵူၼ်းႁဝ်းတႄႉ ၸိူင်ႉၼႆ ၶဝ်ၵေႃႈၶိုၼ်းတႅမ်ႈဝႆႉၼႂ်းပပ်ႉလိၵ်ႈပပ်ႉလၢႆး ၼႂ်းၽိုၼ်ပေႇၽိုၼ်ၵျၢမ်း ႁႅဝ်ၵေႃႈႁဵတ်းမႃး သိုပ်ႇၵူၼ်းသိုပ်ႇၵူၼ်း မႆႉသိုပ်ႇမႆႉ သိုပ်ႇတၢမ်လၢမ်းမႃး ဢၸိၼ်ႇၸိၼ်ႇ ဢသၢၵ်ႈသၢၵ်ႈ။ ဢၼ်ၼၼ်ႉပိူၼ်ႈႁွင်ႉဝႃႈ ၸဝ်ႈထၢဝ်ႉဝဵတ်ႉသုဝၼ်း။ မၼ်းပဵၼ်ၶုၼ်ဢၼ် ၶုၼ်ၼိူဝ်ၶုၼ်ၼႃႇ ၽီတၵႃႉၽီၼႆႉ မၼ်းပေႉပိူၼ်ႈမူတ်းၼႃႇၶႃႈဝႃႈ မၼ်းပေႉပိူၼ်ႈမူတ်း။ ပေႃးလုၵ်ႈဢွၼ်ႇၼွၼ်းႁႆႈ လုၵ်ႈဢွၼ်ႇၼွၼ်းၸႃႉၼွၼ်းၽႅတ်း ပိူၼ်ႈၵေႃႈ တႅမ်ႈသႂ်ႇတီႈၽႅၼ်ႇၼႆႉၼႃႇ တႅမ်ႈသႂ်ႇတီႈၽႅၼ်ႇၶၢဝ်ၶၢဝ် ဢဝ်ၵႂႃႇမတ်ႉသႂ်ႇတီႈဢူႇလုၵ်ႈဢွၼ်ႇၼႆႉ လုၵ်ႈဢွၼ်ႇၼႆႉ ၼွၼ်းယဵၼ်ၵႂႃႇၵမ်းလဵဝ် ၼွၼ်းဢမ်ႇႁွင်ႉႁႆႈၼႃႇ မၼ်းၵတ်ႉၵႃႈၼၼ်ႉ မၼ်းၵတ်ႉ။ ယဝ်ႉ ပေႃးႁဝ်းၵႂႃႇထိူၼ်ႇၵႂႃႇၶိူဝ်း ႁဝ်းၵႂႃႇၼွၼ်းထိူၼ်ႇၼွၼ်းၶိူဝ်း ၼွၼ်းတီႈၼႂ်းႁူၺ်ႈၼႂ်းလွႆ ၼႂ်းထိူၼ်ႇၼႂ်းၶိူဝ်း ၵူႈပွၵ်ႈၼႆႉ ၽဵတ်ႇႁၢႆႉ ၽီႁၢႆႉ ၸိူင်ႉၼၼ်။ ပေႃးပႃးၵႂႃႇၼႃႇ ပေႃးသွင်ႇၸပ်းတူဝ်ၵႂႃႇ ၼွၼ်းတီႈလႂ်ၵေႃႈၼွၼ်းလႆႈ ၽဵတ်ႇၵေႃႈဢမ်ႇလွၵ်ႇ ၽီၵေႃႈဢမ်ႇလွၵ်ႇ။ ဢၼ်ၼႆႉၵေႃႈ ၶဝ်ၸဝ်ႈတႅမ်ႈဝႆႉၸိူင်ႉၼၼ်။ ထႅင်ႈလွင်ႈၼိုင်ႈၵေႃႈ မိူဝ်ႈၵွၼ်ႇၼႆႉ မိူဝ်ႈၵွၼ်ႇၼႆႉၵႃႈ ၼႂ်းသိုၵ်းပိုၼ်းၶုၼ်ႁေႃၶမ်းၼႆႉၵႃႈ မိူဝ်ႈလဵဝ်တႄႉ တေဢမ်ႇမီးဢႃႈ။ ၼႂ်းသိုၵ်းပိုၼ်းၶုၼ်ႁေႃၶမ်း ၶုၼ်ႁေႃၶမ်းမိူင်းၼႆႉၼႆႉ မၼ်းမီးဝႆႉ ပိူၼ်ႈႁွင်ႉဝႃႈ ၽၢႆႇတႅပ်း ၽၢႆႇတႅပ်းၵူၼ်းၼႃႇ ပေႃးၵူၼ်းမီးတၢင်းၽိတ်းၼႆ ၶဝ်ၵေႃႈတႅပ်းပႅတ်ႈ တႅပ်းၶွင်ႈပႅတ်ႈၼၼ်ႉၼႃႇ။ ၵေႃႉလႂ်ပဵၼ်ၵူၼ်းႁၢႆႉ ၵေႃႉလႂ်ပဵၼ်ၵူၼ်းၸူၼ် ၵေႃႉလႂ်ပဵၼ်ၵူၼ်းလီ ပိူၼ်ႈဝႆႉၸုမ်းတႅပ်းၶေႃးၵူၼ်းၼႃႇ ၵူၼ်းၸိူဝ်းၼၼ်ႉၼႃႇ။ ၵႂၢမ်းမိူင်းၼႆႉတႄႉ ၶဝ်မီးၸိုဝ်ႈႁဵၼ်းၼေႃႈ ၼႃႇ။ ၵႂၢမ်းမိူင်းၼႆႉ ၶဝ်ဝႃႈ ၽဵတ်ႉၸၶၢတ်ႈ မၼ်းမီးၸိုဝ်ႈမၼ်းၼႃႇ။ တႄႇမိူင်းတႆးႁဝ်း ဢမ်ႇယိၼ်း ၵႂၢမ်းၶဝ်ၼႆႉတႄႉ ၵူၼ်းၸိူဝ်းၼၼ်ႉၵေႃႈ ၵွပ်ႈပိူဝ်ႈၶဝ်လႆႈၵႂႃႇတႅပ်းၵူၼ်းႁၢႆႉတၢႆလႄႈ ၶဝ်လႆႈသွင်ႇၸဝ်ႈပႃးၼႆႉဝႆႉၼႆဝႃႈ။ ပေႃးဝႃႈ ၶဝ်တႅပ်းပိူၼ်ႈတၢႆႁႅဝ်းၼႆ ပေႃးၵၢင်ၶိုၼ်းမႃး ပေႃးဢမ်ႇဢဝ်ၼႆႉႁွႆႈၶေႃးၼႃႇ ၽီသမ်ႉမႃးယႃႉၶဝ်။ ၽီဢၼ်တၢႆၵႂႃႇၼၼ်ႉ မၼ်းဢမ်ႇပေႃးၸႂ် ႁဵတ်းသင်လႄႈတႅပ်းႁူဝ်ႁဝ်းပႅတ်ႈၼႆ မၼ်းၶိုၼ်းမႃးယွၼ်းၵေႃႉႁူဝ်ၶိုၼ်းၼႆဝႃႈ။ ဢဝ်မႃးႁူဝ်ၵဝ်ၶိုၼ်းလႄႈ ၼႆဝႃႈ မႃးယွၼ်းၶိုၼ်း။ ၵွပ်ႈပိူဝ်ႈၼႂ်းပိုၼ်းမၼ်းဝႃႈ ပေႃးဝႃႈၵႂႃႇတႅပ်းပႅတ်ႈယဝ်ႉၼႆၼႆႉ ၶဝ်သမ်ႉၵူဝ်ၽီမႃးလွၵ်ႇမိူဝ်းၶိုၼ်း ၶဝ်လႆႈဢဝ်ႁၢင်ႈၸဝ်ႈပႃးၼႆႉ ႁွႆႈၸပ်းတူဝ်ဝႆႉၼႆဝႃႈ။ မၼ်းလႆႈဝႃႈ မၼ်းပဵၼ်ၸဝ်ႈဢၼ်မီးၽုင်းတၶူဝ်း ၸွႆႈၵူၼ်းႁဝ်းၼႃႇ ၸွႆႈၵူၼ်းႁဝ်းတႄႉတႄႉဝႃႈဝႃႈၼႃႇ။ ဢၼ်ၼႆႉၼႆႉ မၼ်းပဵၼ်ၼႂ်းလိၵ်ႈၼႂ်းလၢႆးၵေႃႈ တႅမ်ႈဝႆႉၸိူင်ႉၼၼ်၊ ၼႂ်းၵူၼ်းထဝ်ႈၵေႃႈ တႅမ်ႈဝႆႉၸိူင်ႉၼၼ်။ သင်ဝႃႈ တီႈလုင်းသြႃႇဢဝ်မႃးတေႃႇတႆႇၶႆႈၼႄ ပေႃႈမႄႈပီႈၼွင်ႉၶဝ်ၼႆႉ မၼ်းပဵၼ်လွင်ႈတႄႉမၼ်း။ သင်ဝႃႈ ႁဝ်းသမ်ႉပဵၼ်ၶိူဝ်းလဵဝ်ၵၼ် ဝႃႈၼႆၵေႃႈ ပဵၼ်ၸိူဝ်ႉၶိူဝ်းလဵဝ်ၵၼ် ပီႈၼွင်ႉၵၼ်။ ပေႃးႁဝ်းသမ်ႉၶႂ်ႈၵူဝ်းၵႂၢႆႇၼႆၸိုင် ဢၼ်ၼႆႉၵေႃႈ ပွင်ႇဝႃႈလီၼႃႇ ပွင်ႇဝႃႈလီ တီႈလုင်းသြႃႇလၢတ်ႈမႃးၼႆႉ မၼ်းပွင်ႇဝႃႈလွင်ႈလီ။ လီၸိူင်ႉႁိုဝ်ၼႆ ပေႃးႁဝ်းၵႂႃႇထိူၼ်ႇၵႂႃႇၶိူဝ်း ႁဝ်းၵႂႃႇၼွၼ်းၼႂ်းထိူၼ်ႇၼႂ်းၶိူဝ်း ၵူဝ်ၽီဢမ်ဝႃႈ ၵူဝ်ၽဵတ်ႇလွၵ်ႇဝႃႈ ၵူဝ်ၽီႁဵတ်းဝႃႈၼႆ ဢမ်ႇလႆႈၵူဝ်ႁေမဵဝ်းၶႃႈၼႃႇ ဢမ်ႇလႆႈၵူဝ်။ ယဝ်ႉၵေႃႈ လွင်ႈၽီၵူၼ်းတၢႆ တီႈမၼ်းတၢႆၵႂႃႇ တၢင်ႇတီႈမၼ်းလွၵ်ႇႁဝ်း မၼ်းလွၵ်ႇလႆႈယဝ်ႉ မၼ်းလွၵ်ႇလႆႈယဝ်ႉ ပေႃးဝႃႈမီးဢၼ်ပေႉမၼ်း။ ပေႃးလုၵ်ႈဢွၼ်ႇႁႆႈၵၢင်ၶိုၼ်း လုၵ်ႈဢွၼ်ႇၼွၼ်းၼႂ်းဢူႇ ၼွၼ်းၽႅတ်း ၼွၼ်းတူၵ်းၸႂ် ၼွၼ်းႁွင်ႉၼွၼ်းႁႆႈ ပေႃးၼႆ မၼ်းၵေႃႈဢမ်ႇယၢပ်ႇ။ ဢဝ်ၽႅၼ်ႇၽိူၵ်ႇႁေၵေႃႈ မႃးတႅမ်ႈႁၢင်ႈဢၼ်ၼႆႉသႂ်ႇႁေ တႅမ်ႈၸိုဝ်ႈသႂ်ႇႁေ ဢဝ်ၵႂႃႇမတ်ႉဝႆႉတီႈဢူႇၼၼ်ႉၼႃႇ လုၵ်ႈဢွၼ်ႇၵေႃႈ ၼွၼ်းလပ်းလီသေႃးသေႃးၼႃႇ ဢမ်ႇႁွင်ႉဢမ်ႇႁႆႈ ပေႃႈမႄႈၵေႃႈလႆႈႁဵတ်းၵၢၼ်လီ မၼ်းပဵၼ်လွင်ႈလီၶႃႈ မၼ်းပဵၼ်လွင်ႈလီ။ ယဝ်ႉၵေႃႈ ၼႂ်းသိုၵ်းပိုၼ်း ဢၼ်လိၵ်ႈတီႈၼႆႈၼႆႉ ယင်းတႅမ်ႈဝႆႉဝႃႈ ပေႃးၵူၼ်းတႅပ်းတူၼ်ႈမႆႉလူင်ၼႆႉ တႅပ်းတူၼ်ႈမႆႉလူင် ၵူၼ်းဢၼ်ၵိၼ်ၸၢင်ႈလိူဝ်ႈမႆႉၵူႈပွၵ်ႈၼႆႉၵေႃႈ ၵႂႃႇလိူဝ်ႈမႆႉၼႂ်းထိူၼ်ႇၼႂ်းၶိူဝ်းၼႆႉ တူၼ်ႈမႆႉၼႆႉယႂ်ႇၼႃႇ။ ၵႂၢမ်းတႆးပိူၼ်ႈဝႃႈ တူၼ်ႈမႆႉယႂ်ႇမီးၽီၼႃႇ တူၼ်ႈမႆႉယႂ်ႇမီးၽီၼႃႇ။ ၵွပ်ႈပိူဝ်ႈၸိူင်ႉၼၼ်လႄႈ တူၼ်ႈမႆႉယႂ်ႇၼႆႉမီးၽီ ပေႃးႁဝ်းတေၵႂႃႇတႅပ်းတူၼ်ႈမႆႉၵေႃႈ ဢၼ်ၼႆႉၵေႃႈ ပိူၼ်ႈလႆႈႁွႆႈၸပ်းၶေႃးဝႆႉ။ ပေႃးႁွႆႈၸပ်းၶေႃးၵႂႃႇတႅပ်းတူၼ်ႈမႆႉၼႆႉ တႅပ်းတီႈလႂ်ၵေႃႈလႆႈ ဢမ်ႇလႆႈၵူဝ်ၽီမၼ်းၼႆဝႃႈ။ ပေႃးႁဝ်းၼွၼ်းၵၢင်ၶမ်ႈၵၢင်ၶိုၼ်းၵေႃႈ ၽီဢမ်ႇမႃးယႃႉ ဢမ်ႇမႃးလွၵ်ႇ ဢမ်ႇမႃးယႃႉၼႃႇ မၼ်းၵေႃႈပဵၼ်လွင်ႈလီၼၼ်ႉၶႃႈၼေႃႈ။ ဢၼ်ၼႆႉၵေႃႈ ဢဝ်လွင်ႈလီလီမႃးၶႆႈၼႄ ပေႃႈမႄႈပီႈၼွင်ႉၶဝ် သၢမ်လွင်ႈၼႃႇ မိူဝ်ႈၼႆႉ။ လွင်ႈထီႉၼိုင်ႈၵေႃႈ ဢီႇယႃႇ၊ လွင်ႈထီႉသွင်ၵေႃႈ ႁိူၼ်း၊ ႁိူၼ်းပဵၼ်တူဝ်ၵဵပ်းငိုၼ်း တႃႇမၢၵ်ႈမီး၊ ၵူၼ်းပဵၼ်တူဝ်ႁႃငိုၼ်း တႃႇမၢၵ်ႈမီးၼႃႇ။ ၶေႃႈထီႉသၢမ် ပဵၼ်ၶူဝ်းသွင်ႇ ပုၼ်ႈတႃႇပီႈၼွင်ႉႁဝ်း ၽူႈထွမ်ႇငိၼ်းႁဝ်း ႁႂ်ႈၶိုၼ်ႈယႂ်ႇမႂ်ႇသုင် ႁႂ်ႈမၢၵ်ႈႁႂ်ႈမီး ႁႂ်ႈယူႇလီၵိၼ်ဝၢၼ် ႁႂ်ႈလွတ်ႈၽေး ၼႆႉ ၶႃႈႁဝ်းဢဝ်လွင်ႈသၢမ်လွင်ႈၼႆႉ မႃးတၢင်ႇလၢတ်ႈ ပေႃႈမႄႈပီႈၼွင်ႉၶဝ် ၽူႈထွမ်ႇငိၼ်းၶဝ် ၵူႈၵေႃႉၵူႈၵူၼ်းၶႃႈၼေႃႈ။ ၵေႃႈပဵၼ်ဢဝ်ဢၼ်လီလီ ဢဝ်ဢၼ်မဵဝ်းလီလွင်ႈလီ မႃးတၢင်ႇပျႃးလၢတ်ႈၼႄ ပီႈၼွင်ႉၽူႈထွမ်ႇငိၼ်းၶဝ်ၶႃႈ။ ဢေႃႈၶႃႈ ယိၼ်းၸူမ်းၶႃႈ။ ၶွပ်ႈၶုၼ်းၼႃႇ တီႈပၼ်ႁႅင်းမႃး ၵူႈၵေႃႉၵူႈၵူၼ်းၶႃႈၼႃႇ တီႈပၼ်ႁႅင်း လႄႈၵေႃႈ ပၼ်ႁႅင်းၸႂ်ၼႃႇ ယုၵ်ႉယွင်ႈၼႃႇ။ ၶႃႈၵေႃႈ တေၶတ်းၸႂ် ႁႃလၢႆၽၢႆႇလၢႆတၢင်း မႃးလၢတ်ႈပၼ် ပေႃႈမႄႈပီႈၼွင်ႉၶဝ်ထႅင်ႈၶႃႈၼေႃႈ။ ၵေႃႈ မိူဝ်ႈၼႆႉၵေႃႈ ၶၢဝ်းယၢမ်းတဵမ်ၶႃႈၼေႃႈ။ ယွၼ်းသူးႁႂ်ႈ ပီႈၼွင်ႉၽူႈထွမ်ႇငိၼ်းၶဝ် ၵူႈၵေႃႉၵူႈၵူၼ်းၶႃႈ ႁႂ်ႈယူႇလီၵိၼ်ဝၢၼ် ႁႂ်ႈၶိုၼ်ႈယႂ်ႇမႂ်ႇသုင် ႁႂ်ႈမီးတူဝ်ၶျၢမ်းသႃႇ ၸႂ်ၶျၢမ်းသႃႇ ႁႂ်ႈၶိုၼ်ႈယႂ်ႇႁိူဝ်ႈႁိူင်း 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 ၵူႈၵေႃႉၵူႈၵူၼ်း ၵူႈပၢႆးပၢႆး။ ယွၼ်းသူးႁႂ်ႈၵူႈၵေႃႉ ႁႂ်ႈယူႇလီမီးငိုၼ်း ႁႂ်ႈႁၢင်ႈလီၵိုၵ်းပိုၼ်း ၵူႈၵေႃႉၵူႈၵူၼ်းၶႃႈ။ မႂ်ႇသုင်ၶႃႈ။